သုင်ၶႃႈ ပီႈၼွင်ႉၵူၼ်းမိူင်းတႆးၶဝ်တင်းသဵင်ႈ။ မိူဝ်ႈၼႆႉ ဝၼ်းထီႉ 12 6 လိူၼ် 2015 ၶႃႈႁဝ်း ၶႂ်ႈၽၢၵ်ႇထိုင် ပီႈၼွင်ႉၵူၼ်းမိူင်းတႆးႁဝ်း ၵူႈၸၢဝ်းၶိူဝ်း လႄႈ ပီႈၼွင်ႉၵူၼ်းမိူင်း ႁူမ်ႈတုမ်မိူင်းမၢၼ်ႈ တင်းသဵင်ႈ။ ငဝ်းလၢႆးဝၼ်းမိူဝ်ႈၼႆႉ ဢၼ်ပီႈၼွင်ႉၵူၼ်းမိူင်းႁဝ်း ၶႂ်ႈႁူႉ ၶႂ်ႈငိၼ်း ၶႂ်ႈထွမ်ႇ ဢၼ်ပၢႆးဝူၼ်ႉ တီႈၵဝ်ၶႃႈႁဝ်း ၸိူဝ်းၼၼ်ႉလႄႈသင်၊ ငဝ်းလၢႆးမုၵ်ႉၸုမ်းႁဝ်း ၶွင်ႇသီႇဢဝ်ၶိုၼ်းၸိုင်ႈတႆးလႄႈသင် ၸိူဝ်းၼၼ်ႉ တေဢဝ်ၶၢဝ်းယၢမ်းသေလႄႈ ၽၢၵ်ႇထိုင်ပီႈၼွင်ႉၵူၼ်းမိူင်းတႆးႁဝ်း။ ငဝ်းလၢႆးမိူဝ်ႈလဵဝ်ၼႆႉ ပဵၼ်ငဝ်းလၢႆး ဢၼ်လမ်ႇလွင်ႈ ပုၼ်ႈတႃႇ ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇႁဝ်းၶႃႈတႄႉတႄႉ။ ၵူၼ်းမိူင်းတႆးႁဝ်းၶႃႈ ဝၼ်းမိူဝ်ႈၼႆႉ လႆႈတုၵ်ႉၶ ၼိူဝ်တၢင်ႇသိုၵ်းမႃး ပီယၢဝ်းၶၢဝ်းႁိုင် သဵင်ႈၵမၢၵ်ႇပွၵ်ႈသွင် ဝႆႉဢမ်ႇၵႃး လႆႈလႅဝ်းလႅဝ်းၵွၼ်းၶေႃမႃး 1948 ၸွတ်ႇထိုင်ဝၼ်းမိူဝ်ႈၼႆႉ လႆႈမႃး 67 68 ပီယဝ်ႉ။ ၵၢၼ်လုၵ်ႉၽိုၼ်ႉၵေႃႈ မီးမႃး 57 ပီယဝ်ႉ။ ဢၼ်ၵူၼ်းမိူင်းႁဝ်း လႆႈၶၢမ်ႇတၢမ်ႇယူႇၸိူဝ်းၼႆႉ လီဢဵတ်းလူ မွင်ၸႂ်ၸွမ်းတႄႉတႄႉ။ ပေႃးမႃးတူၺ်း ၵၢၼ်လုၵ်ႉၽိုၼ်ႉ 57 ပီၼႆႉ ႁဵတ်းသင်လႄႈ မၼ်းၶၢဝ်းယၢဝ်းလႃႇ ပေႃးၼႆၸိုင် ပီႈၼွင်ႉၵူၼ်းမိူင်းတႆးႁဝ်း ၸိူဝ်းဢၼ်ၸႂ်ဝႆး ဢၼ်ၶႂ်ႈလႆႈ ဢၼ်ၶႂ်ႈႁၼ်မိူင်းၵတ်းယဵၼ်ၼၼ်ႉတႄႉ တေလႆႈဝႃႈ မၼ်းႁိုင်ယၢဝ်းတႄႉတႄႉ။ ပေႃးမႃးတူၺ်း ၵူၼ်းဢၼ်ၵၢၼ်ထူပ်းမိုဝ်း ဢၼ်ႁဵတ်းယူႇၼၼ်ႉသမ်ႉ မၼ်းယၢပ်ႇမွၵ်ႈၵႃႈႁိုဝ်ၼႆၼၼ်ႉ သမ်ႉပဵၼ်ဢၼ်ၸဵဝ်းတႄႉတႄႉ။ ၵွပ်ႈၼႆလႄႈ ဢိင်ၼိူဝ်ငဝ်းလၢႆး လၢႆၽၢႆႇလၢႆတၢင်း ဢိင်ၼိူဝ်ပၢႆးဝူၼ်ႉ လၢႆၽၢႆႇလၢႆတၢင်း ပၢႆးဝူၼ်ႉၽႂ် ပၢႆးဝူၼ်ႉမၼ်း ၵိူတ်ႇၶိုၼ်ႈမႃးၸိူဝ်းၼၼ်ႉ ၶႂ်ႈႁႂ်ႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ဢွၼ်ၵၼ်ဝူၼ်ႉ ဢွၼ်ၵၼ်လဵပ်ႈႁဵၼ်း ဢွၼ်ၵၼ်ထတ်းသၢင် မၼ်းၵိူတ်ႇဢီႈသင်ၶိုၼ်ႈ လႄႈ ဝၢၼ်ႈမိူင်းႁဝ်း ဢမ်ႇၵတ်းယဵၼ်၊ မၼ်းၵိူတ်ႇဢီႈသင်ၶိုၼ်ႈ လႄႈ ႁဝ်းၶႃႈ ဢမ်ႇလႆႈၵွၼ်းၶေႃ ယွၼ်ႉပိူဝ်ႈၽႂ် ယွၼ်ႉပိူဝ်ႈသင် ၸႃႉၵႃႈၸိူဝ်းၼၼ်ႉ ၶႂ်ႈႁႂ်ႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ဢွၼ်ၵၼ်ထတ်းသၢင်လဵပ်ႈႁဵၼ်း။ ဢၼ်ၼႆႉ ၵဝ်ၶႃႈႁဝ်း မႃးႁဵတ်းၵၢၼ်လုၵ်ႉၽိုၼ်ႉ တူဝ်ၵဝ်ၶႃႈႁဝ်းၼႆႉ မႃးႁဵတ်းၵၢၼ် ၶဝ်ႈၼႂ်းသိုၵ်းၼႆႉ မိူဝ်ႈ 1976 ဢႃႇယုၵဝ်ၶႃႈ တိုၵ်ႉမီး 17 18 ၼႆႉၵူၺ်း။ မိူဝ်ႈၶိင်ႇၼၼ်ႉ ၵဝ်ၶႃႈၵေႃႈ ဢမ်ႇႁူႉၵၢၼ်ပၢႆးမိူင်းသင်၊ မီးလွင်ႈၸဵပ်းၸႂ်လႄႈ မီးၼမ်ႉၸႂ်ႁၵ်ႉၶိူဝ်းလႄႈ မႃးၵူၺ်း။ ၶႃႈႁဝ်းမႃးၼၼ်ႉၵေႃႈ ယိူင်းဢၢၼ်းတႃႇတေမႃးႁဵတ်းၵၢၼ်သိုၵ်း ႁဵတ်းသိုၵ်းၼႆႉ မီး 4 ပီၵူၺ်း။ ၵွပ်ႈပိူဝ်ႈပၢၼ်ၼၼ်ႉ SURA ၼႆႉ မီးတႃႇသိုၵ်း 4 ပီ။ ၵူၺ်းၵႃႈ ၽိူဝ်ႇၵဝ်ၶႃႈ တၢင်းၵဝ်ၶႃႈဝူၼ်ႉၼႆႉ တၢင်းၵဝ်ၶႃႈမႃးႁၼ်ၼႂ်းတူင်ႇၵၢၼ်လၢႆးလုၵ်ႉၽိုၼ်ႉၼႆႉ မၼ်းဢမ်ႇၸႂ်ႈၸိူင်ႉၼၼ်။ ယဝ်ႉ ၵဝ်ၶႃႈမႃးႁူပ်ႉၸဝ်ႈၵွၼ်းၸိူင်း ၸဝ်ႈၵွၼ်းၸိူင်းၵေႃႈ ၶိုၼ်းသပ်းလႅင်းၼႄ ငဝ်းလၢႆးၵၢၼ်ပၢႆးမိူင်း။ မိူဝ်ႈၶိင်ႇၼၼ်ႉသမ်ႉ ငဝ်းလၢႆးၵၢၼ်ပၢႆးမိူင်း ၼႂ်းမိူင်းတႆးၼႆႉ မၼ်းမီးလွင်ႈ ၶွမ်ႇမိဝ်ႇၼိတ်ႉ လႄႈ သူဝ်ႇသျႄႇလိတ်ႉ။ ၶွမ်ႇမိဝ်ႇၼိတ်ႉၵေႃႈ တိုၵ်ႉႁၢဝ်ႈႁႅင်း၊ ပႃႇတီႇတိၼ်ႇၶဝ်ၵေႃႈ ႁၢဝ်ႈႁႅင်း။ ပႃႇတီႇတိၼ်ႇၼႆႉ ယိူင်းဢၢၼ်းပုၼ်ႈတႃႇတေသိမ်းမိူင်းမၢၼ်ႈ လတ်းၽၢၼ်ႇၶဝ်ႈမႃးမိူင်းတႆး။ ၵူၼ်းတႆးႁဝ်း ၸိူဝ်းဢၼ်ၶႂ်ႈလႆႈဝၢၼ်ႈမိူင်း ႁၼ်ထိုင်ဝႃႇတၶွမ်ႇမိဝ်ႇၼိတ်ႉၼၼ်ႉၵေႃႈ ၶဝ်ႈႁူမ်ႈၸွမ်းႁေလႄႈ ႁူမ်ႈၸွမ်းပႃႇတီႇၶွမ်ႇမိဝ်ႇၼိတ်ႉမိူင်းမၢၼ်ႈႁေလႄႈ လူင်းမႃးမိူင်းမၢၼ်ႈ။ ၵူၺ်းၵႃႈ ႁဝ်းၶႃႈလႆႈမႃးပဵၼ်ပွႆးတိုၵ်းၵၼ် ၼႂ်းမိူင်းတႆး။ ၵူၼ်းမိူင်းတႆးႁဝ်း လႆႈလူႉတၢႆယွၼ်ႉ ပႃႇတီႇၶွမ်ႇမိဝ်ႇၼိတ်ႉ ပၵပ ၼၼ်ႉၵေႃႈ တင်းၼမ်တင်းလၢႆ။ ၵွပ်ႈၼႆလႄႈ ၵူၼ်းမိူင်းတႆးႁဝ်း လွၵ်းၸုၵ်းၵၢၼ်ပၢႆးမိူင်းႁဝ်း မိူဝ်ႈၶိင်ႇၼၼ်ႉၼႆႉ မၼ်းမီးယူႇ သဵၼ်ႈတၢင်းၼိုင်ႈၵေႃႈ ဝႃႈပႃႇတီႇၶွမ်ႇမိဝ်ႇၼိတ်ႉ၊ သဵၼ်ႈတၢင်းၼိုင်ႈၵေႃႈ ဝႃႈၵၢၼ်ၸိူဝ်ႉၸၢတ်ႈ တီႇမူဝ်ႇၶရေႇသီႇၸိူဝ်ႉၸၢတ်ႈ။ မၼ်းမီးဝႆႉ ႁၢဝ်ႈႁႅင်းဝႆႉ သွင်ဢၼ်ၸိူင်ႉၼၼ်။ ၸဝ်ႈၵွၼ်းၸိူင်းၵေႃႈ သပ်းလႅင်းၼႄဝႃႈ ပႃႇတီႇၶွမ်ႇမိဝ်ႇၼိတ်ႉမိူင်းမၢၼ်ႈၼႆႉ မၼ်းပဵၼ်ပရိယီႇမၢၼ်ႈၵူၺ်း၊ မၼ်းဢမ်ႇၸႂ်ႈဢီႈသင်။ ၵူၼ်းၸၢဝ်းၶိူဝ်းႁဝ်းၼႆႉ ၸၢင်ႈပဵၼ်တူၵ်း ၸၢင်ႈတူၵ်းလွၵ်း ၸၢင်ႈပဵၼ်ၶိူင်ႈမိုဝ်းပိူၼ်ႈဢေႃႈ။ မၼ်းၸဝ်ႈၵေႃႈ သပ်းလႅင်းၼႄၶႃႈ။ ၵၢၼ်ၸိူဝ်ႉၸၢတ်ႈၼႆႉ ပေႃးဢမ်ႇၸုၵ်းၼိူဝ်သဵၼ်ႈတၢင်းၸိူဝ်ႉၸၢတ်ႈ ပေႃးၵုမ်ႇၵႂႃႇယွင်ႈၸွမ်းဝႃႇတ ဝႃႈၼႆၸိုင် ၵူၼ်းမိူင်းႁဝ်းၼႆႉ ႁဝ်းတေဢမ်ႇဢွၵ်ႇပူၼ်ႉၸၢတ်ႈၶႃႈလႆႈ။ သပ်းလႅင်းၼႄ ၵဝ်ၶႃႈႁဝ်း ၵဝ်ၶႃႈႁဝ်းၵေႃႈ ၶိုၼ်းမႃးဝူၼ်ႉ ငဝ်းလၢႆး ဢၼ်ပဵၼ်မႃးၸိူဝ်းၼၼ်ႉ မၼ်းၵေႃႈမိူၼ်ၼင်ႇ ဢၼ်ၸဝ်ႈၵွၼ်းၸိူင်းဝႃႈတႄႉ ငဝ်းလၢႆးမိူင်းၶႄႇလႅၵ်ႈလၢႆႈ ၵိူတ်ႇၶိုၼ်ႈမႃးယဝ်ႉၵေႃႈ ပႃႇတီႇၶွမ်ႇမိဝ်ႇၼိတ်ႉမိူင်းမၢၼ်ႈၼၼ်ႉၵေႃႈ တႅၵ်ႇယၢႆႈၵၼ် ႁူၼ်လင်လူင်း တေႃႇထိုင်ဝၼ်းမိူဝ်ႈၼႆႉ ငဝ်းလၢႆးမိူင်းၶႄႇဝၼ်းမိူဝ်ႈၼႆႉ ပဵၼ်ၶွမ်ႇမိဝ်ႇၼိတ်ႉၼႆသေတႃႉၵေႃႈ ပၢႆးမၢၵ်ႈမီးပိူၼ်ႈ ၶိုၼ်ႈယႂ်ႇၼႃႇယဝ်ႉ။ ၵွပ်ႈၸိူင်ႉၼႆ ငဝ်းလၢႆးမိူင်းမၢၼ်ႈဝၼ်းမိူဝ်ႈၼႆႉၼၼ်ႉ ႁဝ်းၶႃႈတေလႆႈႁၼ်ယူႇသၢမ်မဵဝ်း။ မဵဝ်းၼိုင်ႈၼႆႉ ၽၢႆႇၼႂ်းၵၢၼ်မိူင်းမိူင်းမၢၼ်ႈ ၵၢၼ်ၸိူဝ်ႉၸၢတ်ႈ ၵၢၼ်ဝၢၼ်ႈမိူင်း ပုၼ်ႈတႃႇၼႂ်းမိူင်းမၢၼ်ႈ။ မဵဝ်းၼိုင်ႈႁမ်ႉ ႁဝ်းၶႃႈတေလႆႈႁၼ် မိူင်းႁိမ်းႁွမ်းႁဝ်း မိူၼ်ၼင်ႇမိူင်းၶႄႇ။ မိူင်းၶႄႇဝၼ်းမိူဝ်ႈၼႆႉ ပေႃႇလသီႇမိူင်းၶႄႇ ပဵၼ်ဢီႈသင်ၼႆၼၼ်ႉ ႁဝ်းၶႃႈလူဝ်ႇလႆႈလဵပ်ႈႁဵၼ်း။ ပေႃႇလသီႇမိူင်းၶႄႇၼႆႉ မၼ်းၵေႃႈတေဢဝ်ၵၢၼ်ပၢႆးမၢၵ်ႈမီးမၼ်းပဵၼ်ယႂ်ႇ ပုၼ်ႈတႃႇမၼ်ႈၵိုမ်းၸိုင်ႈမိူင်းမၼ်း ၶိုၼ်ႈယႂ်ႇမႂ်ႇသုင်၊ ပုၼ်ႈတႃႇဢႃႇၼႃႇႁူမ်ႇလူမ်ႈၵမ်ႇၽႃႇ ၵွပ်ႈပိူဝ်ႈဝႃႈ မိူင်းၶႄႇၼႆႉ ပႃးၼႂ်း ဢႃႇၼႃႇႁူမ်ႇလူမ်ႈၵမ်ႇၽႃႇ မၼ်းၵေႃႈတေဝႆႉဢယေး တူဝ်သၢမ်ပိူင်။ ၵွပ်ႈၼႆလႄႈ မိူင်းၶႄႇလႄႈ မိူင်းတႆးၼႆႉ လႅၼ်လိၼ်ႁဝ်းၶႃႈ တိတ်းၵၼ်။ ပေႃးႁဝ်းၶႃႈဢမ်ႇမေႃႁဵတ်းၵေႃႉ ပေႃးႁဝ်းၶႃႈဢမ်ႇမေႃဝူၼ်ႉၼႆၵေႃႈ ၽၢႆႇၼိုင်ႈၵေႃႈ ႁဝ်းၶႃႈၸၢင်ႈတူၵ်းသုမ်း၊ ၽၢႆႇၼိုင်ႈၵေႃႈ ပေႃးႁဝ်းၶႃႈမေႃႁဵတ်းၵေႃႉ ႁဝ်းၵေႃႈၸၢင်ႈဢွင်ႇပေႉ။ ဢၼ်ၼႆႉၵေႃႈ ပဵၼ်လွင်ႈငဝ်းလၢႆး ဢၼ်လမ်ႇလွင်ႈတႄႉတႄႉ။ ထႅင်ႈၽၢႆႇၼိုင်ႈ ဝၼ်းမိူဝ်ႈၼႆႉ ၵၢၼ်ပၢႆးမိူင်း ၼႂ်းၵမ်ႇၽႃႇ မိူၼ်ၼင်ႇဢမေႇရိၵၢၼ်ႇ US ၶဝ် ယူးရူပ်ႉၶဝ် ၵျပၢၼ်ႇၶဝ် ၵေႃႈၶဝ်ႈမႃးၵဵဝ်ႇၶွင်ႈ ၸွမ်းၼင်ႇမိူင်းမၢၼ်ႈ။ ၼႂ်းသွင်ဢၼ်ၼႆႉ သွင်မိူင်းယႂ်ႇမိူင်းလူင်ၸိူဝ်းၼႆႉ တေၶဝ်ႈမႃးၵဵဝ်ႇၶွင်ႈၸွမ်း ၵၢၼ်မိူင်းမိူင်းမၢၼ်ႈယဝ်ႉလႄႈ ပေႃးႁဝ်းၶႃႈ ၵူၼ်းမိူင်း ၸိူဝ်ႉၸၢတ်ႈႁဝ်း ၸိုင်ႈတႆးႁဝ်း ၵူႈၸၢဝ်းၶိူဝ်းၼႆႉ ပေႃးႁဝ်းၶႃႈဢမ်ႇမေႃ ၵျွၵ်ႉၸွမ်းလွၵ်းၸွမ်းလၢႆးမၼ်း ပေႃးၼႆၸိုင် ႁဝ်းၶႃႈတေသုမ်း။ ၶၢဝ်းယၢမ်းဝၼ်းမိူဝ်ႈၼႆႉ ပဵၼ်ၶၢဝ်းယၢမ်းသိုၵ်းယဵၼ် ၶၢဝ်းယၢမ်းၵၢၼ်ပၢႆးမၢၵ်ႈမီး ၶဝ်ႈပွႆးတိုၵ်း။ ၵူၼ်းမိူင်းတႆးႁဝ်းၶႃႈႁမ်ႉ ၵၢၼ်ပၢႆးမၢၵ်ႈမီးၵေႃႈသမ်ႉတူၵ်း၊ ၵၢၼ်ပၢႆးပိင်ႇၺႃႇၵေႃႈသမ်ႉတူၵ်း၊ ၵၢၼ်ပၢႆးဝူၼ်ႉ ၵၢၼ်ပၢႆးမိူင်းၵေႃႈ ဢမ်ႇပေႃးၶိုတ်းတၼ်းၶၢဝ်းယၢမ်းပိူၼ်ႈလႄႈ တီႈၼႆႈ လီသတိ ယဝ်ႉၵေႃႈ လီမွင်ၸႂ်ၸွမ်းတႄႉတႄႉ။ ၵွပ်ႈၼႆလႄႈ ဢၼ်ၶႃႈႁဝ်းၶႂ်ႈလၢတ်ႈၼႄ ပီႈၼွင်ႉၶဝ် ဝၼ်းမိူဝ်ႈၼႆႉတႄႉ ဢၼ်ပီႈၼွင်ႉႁဝ်းၶဝ် ၶႂ်ႈႁူႉၶႂ်ႈငိၼ်း မၼ်းတေမီးယူႇ သၢမ်သီႇလွင်ႈ။ လွင်ႈထီႉၼိုင်ႈၼႆႉ လွင်ႈၵၢၼ်လိူၵ်ႈတင်ႈ ဢၼ်တေၵိူတ်ႇၶိုၼ်ႈတၢင်းၼႃႈ။ ၵၢၼ်လိူၵ်ႈတင်ႈ ဢၼ်ၵိူတ်ႇၶိုၼ်ႈတၢင်းၼႃႈၼႆႉ ပေႃးဢဝ်ငဝ်းလၢႆး ဢၼ်ပဵၼ်ယူႇဝၼ်းမိူဝ်ႈၼႆႉတႄႉ ၵၢၼ်လိူၵ်ႈတင်ႈဢၼ်ဝႃႈၼႆႉ ပီႈၼွင်ႉၵူၼ်းမိူင်းႁဝ်းၶႃႈ လူဝ်ႇပွင်ႇၸႂ်ဝႆႉဝႃႈ မၼ်းဢမ်ႇၸႂ်ႈလၢႆးၵႄႈပျႃႉသၼႃႇ ငဝ်ႈႁၢၵ်ႈပျႃႉသၼႃႇ၊ မၼ်းပဵၼ်လၢႆးၵႄႈပၢႆမၼ်းၵူၺ်း။ မၼ်းတေဢမ်ႇၵႄႈလႆႈဢီႈသင်တႄႉတႄႉ။ ႁဝ်းၶႃႈလူဝ်ႇပွင်ႇၸႂ် လွင်ႈၵၢၼ်လိူၵ်ႈတင်ႈလႄႈ လူဝ်ႇပွင်ႇၸႂ်လွင်ႈတီႇမူဝ်ႇၶရေႇသီႇဢိတ်းၼိုင်ႈ။ တီႇမူဝ်ႇၶရေႇသီႇဢၼ်ဝႃႈၼႆႉ မၼ်းမီးပရၵွပ်ႇယူႇသီႇဢၼ်။ ထီႉၼိုင်ႈၼႆႉ ၵၢၼ်လိူၵ်ႈတင်ႈ၊ ထီႉသွင်ၼႆႉ တွင်ႈမီးလုတ်ႉတေႃႇတႂ်ႈ လုတ်ႉတေႃႇၼိူဝ်၊ တေလႆႈမီးသွင်လုတ်ႉတေႃႇ။ ထီႉသၢမ်ၼႆႉ တေလႆႈမီး ဢူင်းၵႂၼ်း တေလႆႈမီး မုၵ်ႉၸုမ်းလွတ်ႈလႅဝ်း လွင်ႈထၢင်ႇႁၢင်ႈ မိူၼ်ၼင်ႇ ၼၵ်ႉၶၢဝ်ႇ သုၼ်ႇလႆႈသုၼ်ႇပဵၼ်ၵူၼ်း။ သီႇၼႆႉ တေလႆႈမီး ပေႃးဝႃႈၵူၼ်းမိူင်းႁဝ်း ဢမ်ႇၵျိူၵ်ႈ ဢမ်ႇပေႃးၸႂ် မီးသုၼ်ႇလႆႈ ၼႄလႆႈၵၢင်ၸႂ် တႅတ်ႈတႅတ်ႈလႅင်းလႅင်း၊ ဢမ်ႇဝႃႈၵၢင်ၸႂ် တၢင်းလိၵ်ႈလၢႆး ဢမ်ႇဝႃႈၵၢင်ၸႂ်တၢင်းတူဝ် ဢၼ်ၼၼ်ႉမီးတႅတ်ႈလႅင်း။ ပေႃးမႃးတူၺ်းၼႂ်းမိူင်းမၢၼ်ႈဝၼ်းမိူဝ်ႈၼႆႉ ပဵၼ်တီႇမူဝ်ႇၶရေႇသီႇယဝ်ႉ။ ယုၵ်ႉၼႄတူဝ်ယၢင်ႇ လုၵ်ႈၵျွင်းၶဝ် ပျႃႉသၼ်ႇတႃႉ ၶႂ်ႈႁႂ်ႈပၢႆးပိင်ႇၺႃႇၼၼ်ႉ မီးလွင်ႈလွတ်ႈလႅဝ်း၊ ဢဝ်လုၵ်ႈၵျွင်းၶဝ် တူၵ်းၶွၵ်ႈဝႆႉ တေႃႇထိုင်ဝၼ်းမိူဝ်ႈၼႆႉ ယင်းပႆႇပွႆႇ။ ဢၼ်ၼၼ်ႉ တေလႆႈဝႃႈ ပဵၼ်တီႇမူဝ်ႇၶရေႇသီႇႁိုဝ် ဢၼ်ၼၼ်ႉၵေႃႈ ပဵၼ်ၶႂၢမ်းထၢမ်ထႅင်ႈဢၼ်ၼိုင်ႈ။ ၵၢၼ်လိူၵ်ႈတင်ႈၼႆႉႁမ်ႉ ပေႃးႁဝ်းၶႃႈ ဢမ်ႇတူၺ်းတီႈမၢႆမီႈဢုပတေႇ 2008 ၼၼ်ႉလီလီ ပေႃးၼႆ ႁဝ်းၶႃႈလိူၵ်ႈတင်ႈမႃးၵေႃႈ မိူၼ်ၼင်ႇႁဝ်းၵႂႃႇ ၵမ်ႉယၼ်ပၼ်မၢၼ်ႈ လူင်ပွင်ၸိုင်ႈမၢၼ်ႈ ယူႇယၢဝ်းၵႂႃႇ ၼႂ်းမိူင်းတႆးႁဝ်းၵႂႃႇထႅင်ႈၵူၺ်း။ ပႃႇတီႇမီးယူႇ 76 ပႃႇတီႇၸိူဝ်းၼႆႉ၊ ပႃႇတီႇၸိူဝ်းၼႆႉၵေႃႈ ပေႃးႁဝ်းမႃးတူၺ်း ပႃႇတီႇၼမ်ၵႃႈႁိုဝ်ၵေႃႈ မၼ်းတေၵႂႃႇတူၵ်းသုမ်း ၽၢႆႇလူင်ပွင်ၸိုင်ႈၶႃႈၼၼ်ႉ။ ပႃႇတီႇဢွၼ်ႇ ပႃႇတီႇဢိတ်းၸိူဝ်းၼႆႉ ၸၢင်ႈၵႂႃႇပဵၼ်ၶိူင်ႈမိုဝ်းလူင်ပွင်ၸိုင်ႈၼႆ ၵမ်ႉယၼ်လူင်ပွင်ၸိုင်ႈၵူၺ်း။ ပႃႇတီႇဢၼ်ဝႃႈၼႆႉသမ်ႉ ႁဝ်းၶႃႈလူဝ်ႇႁူႉဝႃႈ ပုၼ်ႈတႃႇသင်လႄႈ တင်ႈပႃႇတီႇလႃႇ၊ ပုၼ်ႈတႃႇတေလႆႈမႃးဢႃႇၼႃႇၸိုင်ႈမိူင်း။ တႃႇလႆႈမႃးဢႃႇၼႃႇၸိုင်ႈမိူင်းၼႆႉ ဢမ်ႇတေႁဵတ်းသင်လႃႇ၊ ပုၼ်ႈတႃႇပွင်မၢႆမီႈၸိုင်ႈမိူင်း၊ ပုၼ်ႈတႃႇပူၵ်းပွင်ပၼ်ၵူၼ်းမိူင်း။ ပေႃးၸိူင်ႉၼႆ ပႃႇတီႇႁဝ်းဢၼ်တေလႆႈဢႃႇၼႃႇၸိုင်ႈမိူင်းမႃး ႁႂ်ႈမႃးမီးမၢႆမီႈ ပိူင်ပိုင်းၸိုင်ႈမိူင်းၼၼ်ႉ မၼ်းပဵၼ်လႆႈယူႇႁႃႉ ၼၼ်ႉပဵၼ်ၶႂၢမ်းထၢမ်။ ပႃႇတီႇတႆးႁဝ်းဝၼ်းမိူဝ်ႈၼႆႉ ပႃႇတီႇတႆးၵူၺ်း မီးယူႇသွင်သၢမ်ပႃႇတီႇ သီႇႁႃႈပႃႇတီႇ။ ၼႂ်းပႃႇတီႇတႆး မီးသွင်သၢမ်ပႃႇတီႇ သီႇႁႃႈပႃႇတီႇၸိူဝ်းၼႆႉ တေလႆႈၸႅၵ်ႇၶၼႅၼ်းၵၼ်။ ပေႃးၸႅၵ်ႇၶၼႅၼ်းၵၼ်ႁမ်ႉ တေယူႇလႆႈယဝ်ႉလႃႇ။ တႃႇတေလႆႈ မီးဢၼ်ၼႆႉႁႂ်ႈလၢတ်ႈၵႂၢမ်းၼႂ်းလုတ်ႉတေႃႇ ၶဵင်ႇလုတ်ႉတေႃႇ မၼ်းမီးၶႃႈ။ ပေႃးဢမ်ႇမီးၼႆၵေႃႈ လိူၵ်ႈမႃးၼႆႉ မီးသဵင်ႁႂ်ႈၵႂႃႇယူႇၼႂ်းသၽႃး 10 သဵင် 20 သဵင် ၵေႃႈၵႂႃႇပဵၼ်ၽၢႆႇၶတ်းၶၢၼ်ႉၵူၺ်း။ ပေႃးပဵၼ်ၽၢႆႇၶတ်းၶၢၼ်ႉၵူၺ်းၼႆ သမ်ႉမီးတီႈပွင်ႇဢီႈသင်။ ပေႃးဢဝ်ထုင်းၸၢမ်ႇပႃႇတီႇဝႃႈၼႆ ၽႂ်ဢမ်ႇသူးတွင်း ႁႂ်ႈပဵၼ်ၽၢႆႇၶတ်းၶၢၼ်ႉ။ ၵွပ်ႈၼႆၼၼ်ႉလႄႈ ပႃႇတီႇႁဝ်း ဢၼ်တေလိူၵ်ႈဢဝ်ဝၼ်းမိူဝ်ႈၼႆႉၼႆႉ ၶႃႈႁၼ်ဝႃႈ မၼ်းတေဢမ်ႇမီးၽွၼ်းလီဢီႈသင်။ သင်ဝႃႈ ၵၢင်ၸႂ်ၵူၼ်းမိူင်းႁဝ်း ႁူႉပွင်ႇလွင်ႈၵၢၼ်ပၢႆးမိူင်းလႄႈ လွင်ႈတီႇမူဝ်ႇၶရေႇသီႇ မိူဝ်ႈၼႆႉၸိုင် တႃႇတေၼႄၵၢင်ၸႂ် ႁဵတ်းႁႂ်ႈပႃႇတီႇၽွမ်ႉႁူမ်ႈၵၼ်၊ တႃႇတေၼႄၵၢင်ၸႂ် ပုၼ်ႈတႃႇမႄးမၢႆမီႈပိူင်ပိုင်းၸိုင်ႈမိူင်း၊ တႃႇတေၼႄၵၢင်ၸႂ် ႁႂ်ႈလူင်ပွင်ၸိုင်ႈ ပေႃးယွမ်းႁပ်ႉၶၢမ်ႇလွင်ႈ ၾႅတ်ႇတရႄႇတီႇမူဝ်ႇၶရေႇသီႇ ၸၢင်ႈၵႂႃႇၸိူဝ်းၼၼ်ႉ ၵူၼ်းမိူင်းႁဝ်းဢမ်ႇလူဝ်ႇၵႂႃႇတွတ်ႈပၼ်ၶႅပ်းၵၢင်ၸႂ်ၽႂ်ၵေႃႈလႆႈ။ ဢၼ်ၼႆႉၵေႃႈ ပဵၼ်လၢႆးၼႄၵၢင်ၸႂ်ဢၼ်ၼိုင်ႈ။ ထႅင်ႈလွင်ႈၼိုင်ႈသမ်ႉ ပေႃးဢမ်ႇတွတ်ႈၵေႃႈဢမ်ႇလီ၊ တွတ်ႈယဝ်ႉၼႆ လူဝ်ႇတူၺ်းပေႃႇလသီႇ ပႃႇတီႇဢၼ်ႁဝ်းတေလႆႈ ပိုင်ႈဢိင်လႆႈတႄႉတႄႉၼၼ်ႉသေလႄႈ ၵႂႃႇဢေႃးသႂ်ႇပႃႇတီႇလဵဝ်။ ပေႃးၵူၼ်းမိူင်းႁဝ်းသမ်ႉ ၼႆႉၵေႃႈ ႁဝ်းႁူႉၸၵ်းၵေႃႉၼႆႉ ပႃႇတီႇၼႆႉၵေႃႈ ပဵၼ်ပီႈၼွင်ႉႁဝ်း ပႃႇတီႇၼႆႉၵေႃႈ ႁဝ်းၸမ်ၸႂ်ၵၼ် ႁဝ်းပဵၼ်ဢူၺ်းၵေႃႉၵၼ်။ ပေႃးၵႂႃႇတူၺ်းဢၼ်ၼၼ်ႉၵူၺ်းတႄႉ သုမ်းယဝ်ႉ တႆးႁဝ်းၶႃႈ။ လိူၵ်ႈတင်ႈမႃးထႅင်ႈ လၢႆပၢၼ်ၵေႃႈ ႁဝ်းၶႃႈတေသုမ်းၵူၺ်း။ ဢၼ်ၼႆႉ ၶႂ်ႈပၼ်တၢင်းႁၼ်ထိုင် ပီႈၼွင်ႉၵူၼ်းမိူင်းႁဝ်း ၶႂ်ႈႁႂ်ႈဝူၼ်ႉဝႃႈ တေလိူၵ်ႈပႃႇတီႇလႂ် တေလိူၵ်ႈႁႃႉ ဢမ်ႇလိူၵ်ႈၼၼ်ႉ ၶႂ်ႈႁႂ်ႈဝူၼ်ႉ။ ပေႃးႁဝ်းသမ်ႉမႃးတူၺ်းၶိုၼ်းထႅင်ႈ ဢၼ်ဝႃႈ ပႃႇတီႇၼႆႉ ပေႃးႁဝ်းဢမ်ႇတင်ႈၵေႃႈ ပိူၼ်ႈတင်ႈ၊ ပႃႇတီႇဢၼ်ဝႃႈၼႆႉ တင်ႈမိူဝ်ႈလႂ်ၵေႃႈလႆႈ။ ပိူၼ်ႈၶႂ်ႈတင်ႈၵေႃႈ ႁႂ်ႈပိူၼ်ႈတင်ႈ။ ႁဝ်းယႃႇပေမွင်းႁၼ်ဝႃႈ သုၼ်ႇလႆႈႁဝ်းသုမ်းဢိူဝ်ႈ ဢၼ်ဝႃႈၼၼ်ႉ ဢၼ်လဵဝ်။ ပေႃးတေမွင်းႁၼ်ဝႃႈ သုၼ်ႇလႆႈႁဝ်းသုမ်းဢိူဝ်ႈၼႆၼႆႉ သုၼ်ႇလႆႈႁဝ်းၼၼ်ႉ မီးဢိတ်းၼိုင်ႈၵူၺ်း။ ၸိူဝ်ႉၸၢတ်ႈႁဝ်းၶႃႈတေသုမ်းၼၼ်ႉ ဢၼ်ႁဝ်းၶႃႈတေသုမ်းၶႃႈၵႂႃႇၶၢဝ်းယၢဝ်း ၼႄလႆႈမႃးထႅင်ႈတီႈလႂ်လႃႇ မိူဝ်ႈပၢၼ်သူႇသီႇလိတ်ႉ ၼေႇဝုၼ်း ပၢၼ်ပႃႇတီႇၵွင်ႇသီႇ ပႃႇတီႇၵွင်ႇသီႇၼႆႉ ဝႃႈတေႁဵတ်းပုၼ်ႈဢၼ်ၸိူဝ်ႉၶိူဝ်းႁဝ်း ဢဝ်ၵူၼ်းမိူင်းတႆးႁဝ်းလႆႈႁဵတ်း ႁဵတ်းလႆႈသင်ၶႃႈ ပုၼ်ႈဢၼ်ၵူၼ်းမိူင်းတႆးႁဝ်း ပႃႇတီႇၵွင်ႇသီႇ ၵမ်းသုတ်းထၢႆႉမၼ်းၵေႃႈ ပဵၼ်ၶိူင်ႈမိုဝ်းၼေႇဝုၼ်းႁေလႄႈ ၵေႃႈသုမ်းၵႂႃႇပွၵ်ႈၼိုင်ႈယဝ်ႉ။ ပၢၼ်ၵႃႇၵွႆႇယေး ပဵၼ်ပျီႇတူႉၸိတ်ႉ ဢၼ်ၼၼ်ႉၵေႃႈ ပဵၼ်သုၼ်ႇလႆႈသုၼ်ႇပဵၼ် ဢူဝ်းၵၢတ်ႇမၼ်းပၼ်မႃးၸိူင်ႉၼႆ ႁဝ်းလူဝ်ႇႁဵတ်းဢဝ်ၼႆ ဢၼ်ၼၼ်ႉၼႆႉ ပဵၼ်ၵူၼ်းႁၼ်ပုၼ်ႈတႃႇသုၼ်ႇတူဝ်ၵူၺ်း ဢမ်ႇႁၼ်ပုၼ်ႈတႃႇၸိူဝ်ႉၸၢတ်ႈ။ ငဝ်းလၢႆးဢၼ်ဝႃႈၼႆႉ ႁဝ်းတေလႅၼ်ႈၸွမ်း လွင်ႈၸွမ်း ၼၼ်ႉ ႁဝ်းလူဝ်ႇတူၺ်းသုၼ်ႇ ပုၼ်ႈတႃႇၸိူဝ်ႉၶိူဝ်းႁဝ်း။ ပေႃးႁဝ်းတေတူၺ်းသုၼ်ႇၽႂ်သုၼ်ႇမၼ်းႁေ လွင်ႈၸွမ်းပေႃးၼႆတႄႉ ၸိူဝ်ႉၸၢတ်ႈႁဝ်းၶႃႈတေသုမ်းယဝ်ႉ။ ႁဵတ်းပျီႇတူႉၸိတ်ႉ ႁဵတ်းၵႃႇၵွႆႇယေး ႁဵတ်းမႃးလၢႆပၢၼ်ယဝ်ႉ။ တေႃႇသဵင်ႈႁၢၼ် ႁဵတ်းမႃးၵႃႇၵွႆႇယေး ၵေႃႈလူမ်ႉၵႂႃႇ။ ၸၢႆးၼွင်ႉ ႁဵတ်းမႃးၵႃႇၵွႆႇယေး ၵေႃႈလူမ်ႉၵႂႃႇ။ ဢၼ်ႁဵတ်းၵႃႇၵွႆႇယေး လူမ်ႉမႃးၸိူဝ်းၼၼ်ႉ ၶဝ်ၵေႃႈဝႃႈ တေၸုၵ်းၼိူဝ်သဵၼ်ႈတၢင်းၵႃႇၵွႆႇယေးႁေလႄႈ ၶွမ်ႈဢဵၼ်ႁႅင်း ၵမ်းလိုၼ်းမႃးလႄႈ ႁႂ်ႈပဵၼ်ၽွၼ်းလီ ၽွၼ်းလီပုၼ်ႈတႃႇၸိူဝ်ႉၶိူဝ်းၼႆႉ ယိူင်းဢၢၼ်းၸိူင်ႉၼၼ်။ ၵူၺ်းၵႃႈ ႁဵတ်းပူႇၵျွင်းႁွမ်ၶဝ်ႈႁႅင်ႈၼၼ်ႉ ၸဝ်ႈသြႃႇသမ်ႉ ၶူဝ်းတၼ်းဝႆႉလႄႈ ၵေႃႈဢမ်ႇဢွင်ႇ။ ၵွပ်ႈၼႆ ဝၼ်းမိူဝ်ႈၼႆႉၵေႃႈ တေႃႇၼင်ႇၶႃႈယဝ်ႉ ပႃႇတီႇႁဝ်းၶႃႈ ၼမ်ၼႃႇယဝ်ႉ၊ ပျီႇတူႉၸိတ်ႉၵေႃႈ မီးဝႆႉၵူႈတီႈယဝ်ႉ။ ၸိူဝ်းၼႆႉသမ်ႉ ယူႇၼႂ်းဢူင်ႈမိုဝ်းပိူၼ်ႈတင်းမူတ်း။ ႁဝ်းၶႃႈတေႁိုဝ်တူင်ႉပုၼ်ႈတႃႇၸိူဝ်ႉၶိူဝ်းႁဝ်းလႃႇ။ ႁဝ်းၶႃႈတူင်ႉလႆႈၶႃႈဢေႃႈ။ ဢွင်ႈလွင်ႈဢၼ်ပိူၼ်ႈပၼ်ႁဝ်းတူင်ႉၼၼ်ႉ ပဵၼ်သင် မိူၼ်ၼင်ႇ ၼူၵ်ႉဢွၼ်ႇၵႂႃႇၶၼ်ဝႆႉၼႂ်းသွင်းၼၼ်ႉၵူၺ်းၼႆ ၶႃႈႁဝ်းႁၼ်ၸိူင်ႉၼႆ။ ဢၼ်ၼၼ်ႉတႄႉ ဢမ်ႇၸႂ်ႈၶႃႈႁဝ်းသႄႉၼႄ ပႃႇတီႇလႄႈ ပျီႇတူႉၸိတ်ႉ၊ ၶႃႈႁဝ်းလၢတ်ႈၼႄလွင်ႈဢၼ်ပဵၼ်တႄႉမၼ်း ဢၼ်ပူၼ်ႉမႃး။ ႁဝ်းၶႃႈတေလႅတ်းသေ ဢၼ်ပူၼ်ႉမႃးယူႇႁိုဝ်ၼၼ်ႉ ၼၼ်ႉတႄႉၵေႃႈ မၼ်းယူႇတီႈၶဝ်ၸဝ်ႈ ယဝ်ႉၵေႃႈ မၼ်းယူႇတီႈၵူၼ်းမိူင်းႁဝ်းၶႃႈ ဝူၼ်ႉ။ ဢၼ်ၼႆႉ ၵဝ်ၶႃႈႁၼ်ထိုင်တႄႉ ပေႃႇလသီႇမုၵ်ႉၸုမ်းႁဝ်းၶႃႈ ဝၼ်းမိူဝ်ႈၼႆႉ ၼိူဝ်လိူၵ်ႈတင်ႈတႄႉ ႁဝ်းၶႃႈၼႆႉ ဢမ်ႇသၢၼ်ၶတ်းၵၢၼ်လိူၵ်ႈတင်ႈ၊ ႁဝ်းၶႃႈသမ်ႉ ဢမ်ႇပၼ်ႁႅင်းၼိူဝ်ၵၢၼ်လိူၵ်ႈတင်ႈ၊ ႁဝ်းၶႃႈၵေႃႈ တေဢမ်ႇၵႂႃႇၵဵဝ်ႇၶွင်ႈၸွမ်း ၼိူဝ်ၵၢၼ်လိူၵ်ႈတင်ႈ။ ၵွပ်ႈသင်လႄႈ ႁဝ်းၶႃႈဢမ်ႇၵဵဝ်ႇၶွင်ႈၸွမ်း ၼိူဝ်ၵၢၼ်လိူၵ်ႈတင်ႈလႃႇ၊ ၵွပ်ႈပိူဝ်ႈဝႃႈ မၢႆမီႈ 2008 ၼၼ်ႉ ဢမ်ႇပဵၼ်ၾႅတ်ႇတရႄႇတီႇမူဝ်ႇၶရေႇသီႇ၊ ဢမ်ႇပဵၼ်ၾႅတ်ႇတရႄႇပျီႇထွင်ႇသု၊ ဢမ်ႇမီးသုၼ်ႇပုၼ်ႈတႃႇပူၵ်းပွင်ၸိုင်ႈတႆး။ ပေႃးဝႃႈဢမ်ႇၵႄႈပၼ်မၢႆမီႈဢုပတေႇပေႃးၼႆၸိုင် မုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ ႁဝ်းၶႃႈတေၸုၵ်းၼိူဝ်သဵၼ်ႈတၢင်းၵၢၼ်ၸိူဝ်ႉၸၢတ်ႈလႄႈ ၶဝ်ႈပွႆးတိုၵ်းၵႂႃႇဝႆႉ။ ပေႃးဝႃႈၵႄႈပၼ်မၢႆမီႈဢုပတေႇပေႃးၼႆၸိုင် ႁဝ်းၶႃႈၸင်ႇဝူၼ်ႉဝႃႈ ႁဝ်းၶႃႈ ပႃႇတီႇၼႆႉ ထုၵ်ႇလီႁဵတ်းၸိူင်ႉႁိုဝ်။ ဢၼ်ၼၼ်ႉ ၶႂ်ႈႁႂ်ႈၵူၼ်းမိူင်းႁဝ်းၶႃႈႁူႉဝႆႉဝႃႈ ႁဝ်းၶႃႈတေဢမ်ႇၵႂႃႇသၢၼ်ၶတ်းၵၢၼ်လိူၵ်ႈတင်ႈ၊ ႁဝ်းၶႃႈသမ်ႉ ဢမ်ႇပၼ်ႁႅင်းၵၢၼ်လိူၵ်ႈတင်ႈ။ ဢၼ်ၼၼ်ႉၵေႃႈ ၶႂ်ႈႁႂ်ႈပွင်ႇၸႂ်ဢိတ်းၼိုင်ႈ။ တီႈသွင် ႁႂ်ႈလွင်ႈၽွမ်ႉႁူမ်ႈ၊ ၵၢၼ်ၽွမ်ႉႁူမ်ႈၼႆႉၼႆႉ ၵူၼ်းမိူင်းႁဝ်းၶႃႈ မုင်ႈမွင်းမႃး ပီယၢဝ်းၶၢဝ်းႁိုင်ယဝ်ႉ။ ၵၢၼ်လုၵ်ႉၽိုၼ်ႉၼႆႉၵေႃႈ လၢတ်ႈမႃးလွင်ႈၽွမ်ႉႁူမ်ႈၼႆႉ ႁိုင်ၼၢၼ်းၼႆယဝ်ႉ။ ၵွပ်ႈသင်လႄႈ မၼ်းဢမ်ႇလႆႈလွင်ႈၽွမ်ႉႁူမ်ႈလႃႇ။ မၼ်းၶတ်းၶွင်ႈတီႈလႂ်လႃႇ ၵၢၼ်ၽွမ်ႉႁူမ်ႈမၼ်းဢမ်ႇလႆႈ။ မိူဝ်ႈၼၼ်ႉပဵၼ်ၵဝ်ၶႃႈႁဝ်းၵေႃႉၼိုင်ႈ၊ မိူဝ်ႈၵဝ်ၶႃႈႁဝ်းတိုၵ်ႉပဵၼ်ၽူႈၵွၼ်းတပ်ႉ ငႃးသိုၵ်းဢွၼ်ႇၼၼ်ႉ ၵဝ်ၶႃႈႁဝ်းဝႃႈ ႁဵတ်းသင်လႄႈ တႆးႁဝ်းဢမ်ႇမေႃၽွမ်ႉၵၼ်ၼႃႇ၊ ႁဵတ်းသင်လႄႈ ၽူႈဢွၼ်ႁူဝ်ႁဝ်း ဢမ်ႇႁဵတ်းႁႂ်ႈၽွမ်ႉၵၼ်ၼႃႇ၊ ႁဵတ်းသင်လႄႈ တႆးတေႃႇတႆး လႆႈတိုၵ်းၵၼ်ၼႃႇ။ ၵဝ်ၶႃႈပဵၼ်ၵူၼ်းသၢၼ်ၶတ်းၵေႃႉၼိုင်ႈ။ မိူဝ်ႈပၢၼ် SUIA ၼႆႉ ၸဝ်ႈၵွၼ်းၸိူင်း လႆႈႁွင်ႉႁေလႄႈ ပၼ်သပေႃးတြႃးၵဝ်ၶႃႈ။ ၵွပ်ႈပိူဝ်ႈသင်ၼႆ ႁဵတ်းသင်လႄႈ တႆးပေႃးထွင်ႇပေႃးၸၢၼ်းတိုၵ်းၵၼ်ၼႃႇၼႆ ၵဝ်ၶႃႈမီးၵႂၢမ်းထၢမ်၊ ၵဝ်ၶႃႈထၢမ်ၸဝ်ႈၵွၼ်းၸိူင်း။ ဢၼ်ၼၼ်ႉ ၸဝ်ႈၵွၼ်းၸိူင်းၵေႃႈ ပၵ်းတႃသႂ်ႇၶႃႈႁေၵေႃႈ လုၵ်ႈဢွၼ်ႇၵေႃႉၼၼ်ႉၼႆႉ မၼ်းႁၢဝ်ႈႁႅင်းၼႃႇ ၼိူဝ်ၵၢင်ၸိူဝ်ႉၶိူဝ်း။ ၵမ်းလိုၼ်းမႃးၼႆႉ ၸၢင်ႈလႅၵ်ႈလၢႆႈၼႆႉ မၼ်းၵေႃႈ သွၼ် သင်ႇသွၼ် လွင်ႈၽွမ်ႉႁူမ်ႈၼႆႉ ၵဝ်ၶႃႈမီးၼမ်ႉၸႂ်ႁၢဝ်ႈႁႅင်းမႃး တႄႇမိူဝ်ႈၼၼ်ႉ။ မိူဝ်ႈပၢၼ်ၶုၼ်သႃႇ ႁဵတ်းၵၢၼ်ၽွမ်ႉႁူမ်ႈ၊ မိူဝ်ႈပၢၼ်ၶုၼ်သႃႇ ႁဵတ်းၵၢၼ်ၽွမ်ႉႁူမ်ႈ၊ ပၢၼ်ၸဝ်ႈၵွၼ်းၸိူင်း ၸဝ်ႈၶုၼ်သႃႇၼႆႉ ႁဵတ်းသင်လႄႈ ဢဵၼ်ႁႅင်း ဢႅမ်ႇၶႄႇ ၵိုင်ႉၵၢင်ႉယႂ်ႇၶိုၼ်ႈမႃးလႃႇ ၵွပ်ႈပိူဝ်ႈဝႃႈ ပေႃႈလႃႇသီႇၸဝ်ႈၵွၼ်းၸိူင်း မီးဝႆႉဝႃႈ ၸုၵ်းၼိူဝ်သဵၼ်ႈတၢင်းၵၢၼ်ၸိူဝ်ႉၸၢတ်ႈသေလႄႈ တေဢဝ်လွတ်ႈလႅဝ်းၵွၼ်းၶေႃ။ တႃႇတေဢဝ်လွတ်ႈလႅဝ်းၵွၼ်းၶေႃၼႆႉ လူဝ်ႇမီးဢဵၼ်ႁႅင်းဢႃႈ။ မီးဢဵၼ်ႁႅင်းၼႆႉ ဢမ်ႇလႆႈ။ ၵၢၼ်ပၢႆးမိူင်းၸဝ်ႈၵွၼ်းၸိူင်းၼၼ်ႉ မၼ်းတႅၵ်ႇလႅင်း။ ပေႃးမၼ်းတႅၵ်ႇလႅင်းၵေႃႈ ပေႃးမႃးႁူမ်ႈၵၼ်တင်းၶုၼ်သႃႇ ၶုၼ်သႃႇၵေႃႈယွမ်းႁပ်ႉ သဵၼ်ႈတၢင်းၵၢၼ်ပၢႆးမိူင်းၸဝ်ႈၵွၼ်းၸိူင်း။ လုၵ်ႉတီႈၵၢၼ်ၽွမ်ႉႁူမ်ႈသေလႄႈ ၶၢဝ်းတၢင်း 10 ပီၵူၺ်း ဢဵၼ်ႁႅင်းမီးမႃး 20,000 ပၢႆ ၸမ် 30,000 ဢဵၼ်ႁႅင်းၶိုၼ်ႈဝႆးတႄႉတႄႉ။ ၵူၺ်းၵႃႈ ဢဵၼ်ႁႅင်းဢၼ်ၶိုၼ်ႈဝႆးသေလႄႈ သမ်ႉၶိုၼ်းလူမ်ႉၵႂႃႇၼႆႉ ယွၼ်ႉပိူဝ်ႈသင်ၼႆ ၵၢၼ်ၽွမ်ႉႁူမ်ႈ ၵွပ်ႈပိူဝ်ႈသင်ဢႃႈ။ ထီႉၼိုင်ႈၼႆႉ ပေႃႇလသီႇလီယဝ်ႉ ၵူၼ်းဢွၼ်ႁူဝ်ႁဝ်း ဢမ်ႇလီ မီးပၼ်ႁႃလွင်ႈယႃႈမဝ်းၵမ် ဝၢႆးၸဝ်ႈၵွၼ်းၸိူင်း လူမ်ႉလူႉသဵင်ႈၵၢမ်ႇၵႂႃႇယဝ်ႉၵေႃႈ ငဝ်းလၢႆးၼႂ်း ဢႅမ်ႇထီႇၵေႃႈ လႅၵ်ႈလၢႆႈၵိူတ်ႇၶိုၼ်ႈမႃး။ ၶုၼ်သႃႇဢွၼ်ႁူဝ်ၼႆႉ တၼ်းလႆႈ 4 ပီ 5 ပီၵူၺ်း ဢႅမ်ႇထီႇၵေႃႈ တႅၵ်ႇၵႂႃႇ။ ဢၼ်တႅၵ်ႇၵႂႃႇၼႆႉ ၵူၼ်းမိူင်း ဢမ်ႇမီးတၢင်းၽိတ်း၊ သိုၵ်းႁၢၼ်ၵေႃႈ ဢမ်ႇမီးတၢင်းၽိတ်း။ ဢၼ်မီးတၢင်းၽိတ်းၼႆႉ ပဵၼ်ၽူႈဢွၼ်ႁူဝ် ဢၼ်ၵုမ်းၵမ်ပေႃႇလသီႇလႄႈ ၽူႈဢွၼ်ႁူဝ်ၸၼ်ႉၵၢင် ဢၼ်ႁဵတ်းၵၢၼ်ၽေႃႇၼမ်ႉၽေႃႇတူဝ် ဢမ်ႇလူင်ႉလႅင်းၵၼ် ဢမ်ႇပွင်ႇၸႂ်ၵၼ်လႄႈ မၼ်းၸင်ႇလႆႈတႅၵ်ႇယၢႆႈၵႂႃႇ။ ၸဝ်ႈၵွၼ်းယဝ်ႉ တႅၵ်ႇၵႂႃႇၵေႃႈ ဢမ်ႇၸႂ်ႈဝႃႈမၼ်းၶႂ်ႈတႅၵ်ႇ၊ ၵူၺ်းၵႃႈ ငဝ်းလၢႆးႁိမ်မႃးလႄႈ မၼ်းလႆႈတႅၵ်ႇ။ တႅၵ်ႇၵႂႃႇယဝ်ႉၵေႃႈ မၼ်းၸဝ်ႈၵေႃႈ ယိူင်းဢၢၼ်းၶႂ်ႈလႆႈလွင်ႈၽွမ်ႉႁူမ်ႈ ၶတ်းၸႂ်ၵႂႃႇၽွမ်ႉ ဢႄႇသီႇ တီႈသႅင်ၵႅဝ်ႈ ႁဵတ်းၵၢၼ်ၽွမ်ႉႁူမ်ႈမႃး SSPP ၵိူတ်ႇၶိုၼ်ႈမႃး။ ၵူၺ်းၵႃႈ ဢသၢၵ်ႈမၼ်းၸဝ်ႈ ဢမ်ႇယၢဝ်းႁေလႄႈ မၼ်းၸဝ်ႈၵေႃႈလႆႈလူႉႁၢႆတၢႆၵႂႃႇထႅင်ႈ။ ပေႃးၸဝ်ႈၵွၼ်းယွတ်ႈ လူႉႁၢႆတၢႆၵႂႃႇယဝ်ႉၵေႃႈ SSPP ၼၼ်ႉၵေႃႈ လူမ်ႉၵႂႃႇထႅင်ႈ။ မၢၼ်ႈၵေႃႈ ၸႂ်ႉၸဝ်ႈၸၢႆးယီႈၶဝ်ဝၢင်းၶိူင်ႈ၊ ၸဝ်ႈၸၢႆးယီႈ ယွမ်းဝၢင်းၶိူင်ႈလႄႈ လႆႈမႃးႁူမ်ႈၵၼ်တင်း RCSS။ တီႈၼႆႈၵေႃႈ မၼ်းပဵၼ်လွင်ႈၵၢမ်ႇႁၢႆႉ ပုၼ်ႈတႃႇမိူင်းတႆးႁဝ်းထႅင်ႈၵမ်းၼိုင်ႈ။ ၵမ်းၼႆႉ ၵဝ်ၶႃႈသမ်ႉ ဢမ်ႇဝၢင်းၶိူင်ႈ၊ ၵဝ်ၶႃႈဢမ်ႇဝၢင်းၶိူင်ႈသေ ယိူင်းဢၢၼ်းဝႃႈ ၵမ်းၼႆႉတႄႉ တႆးႁဝ်း ဢေႃႇတူဝ်ႇမႅတ်ႉတိၵ်ႉ တေၽွမ်ႉၵၼ်ယဝ်ႉၵႂႃႇ။ ၵဝ်ၶႃႈဢွၵ်ႇမိူဝ်း မိူဝ်းတီႈသႅင်ၵႅဝ်ႈ၊ မိူဝ်းႁဵတ်းပၢင်ၵုမ်ၵၼ်တီႈသႅင်ၵႅဝ်ႈ သၢမ်ပွၵ်ႈ တူၵ်းလူင်းၵၼ်ယဝ်ႉဝႃႈ ႁဝ်းတေႁဵတ်း တပ်ႉသိုၵ်းဢၼ်လဵဝ်ၵၼ် မုၵ်ႉၸုမ်းဢၼ်လဵဝ်ၵၼ် မိူဝ်ႈ 13 ဝၼ်း 9 လိူၼ် 1976။ ဢၼ်ၼၼ်ႉၵေႃႈ ယွၼ်ႉပိူဝ်ႈဝႃႈ လူင်ပွင်ၸိုင်ႈမၢၼ်ႈ ၶတ်းၶႂၢင်ၵႄႈမၼ်းလႄႈ ႁဝ်းၶႃႈသမ်ႉ တူၺ်းသုၼ်ႇၽႂ်သုၼ်ႇမၼ်း ႁဝ်းၶႃႈဢမ်ႇဢဝ်ၵၼ်၊ တႆးႁဝ်းၼင်ႇၵၼ် လူဝ်ႇၽွမ်ႉၵၼ်ဢေႃႈ ၼႆၼၼ်ႉ ႁဝ်းၶႃႈသမ်ႉဢဝ်ပိူၼ်ႈဝႃႈ။ ၵမ်းသုတ်းထၢႆႉမၼ်းၵေႃႈ ၵဝ်ၶႃႈႁဝ်း လႆႈမႃးတင်ႈယူႇႁင်းၶေႃ။ ဢၼ်ၵဝ်ၶႃႈတင်ႈႁင်းၶေႃၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈမႃးတင်ႈမုၵ်ႉၸုမ်းႁင်းၶေႃၼႆႉ၊ ၵဝ်ၶႃႈၶႂ်ႈတင်ႈမုၵ်ႉၸုမ်းၵေႃႉလဵဝ် မၼ်းဢမ်ႇၸႂ်ႈ။ ၵွပ်ႈပိူဝ်ႈၼႆၵေႃႈ ငဝ်းလၢႆးမိပ်ႇမႃးပၼ်ၼႆႉ ၵႃႈလႆႈႁဵတ်း၊ ပေႃးဢမ်ႇႁဵတ်းၵေႃႈ ႁဝ်းတေၸိူမ်းၵႂႃႇယဝ်ႉ။ ၵေႃႈမႃးတင်ႈမုၵ်ႉၸုမ်းၶိုၼ်ႈမႃး။ မိူဝ်ႈၵဝ်ၶႃႈတင်ႈမုၵ်ႉၸုမ်းၶိုၼ်ႈမႃး RCSS ပိုၼ်ၽၢဝ်ႇၶိုၼ်ႈမႃး ပဵၼ်ပွႆးတိုၵ်းၵၼ် ၵဝ်ၶႃႈလႆႈၶဝ်ႈပွႆးတိုၵ်း ၶဝ်ႈတင်း 15 ပီ။ ၼႂ်းမိူင်းတႆးၼႆႉ မီးၸုမ်းလႂ်ယိုဝ်း မၢၼ်ႈ မီးၸုမ်းႁဝ်းၶႃႈဝႆႉ။ ၵဝ်ၶႃႈၶိုၼ်းၵႂႃႇယိုၼ်ႈမိူဝ်း ၵူႈမူႇၵူႈၸုမ်း မိူင်းလႃးၵႂႃႇ ပၢင်သၢင်းၵႂႃႇ ၵူဝ်းၵၢင်ႉၵႂႃႇ တီႈၶၢင်ၵႂႃႇ ၵူၺ်းၵႃႈ ပိူၼ်ႈဢမ်ႇယွမ်းႁပ်ႉ။ ပိူၼ်ႈဝႃႈၸိူင်ႉႁိုဝ် ငဝ်းလၢႆးႁဝ်းဢမ်ႇမိူၼ်ၵၼ်။ ၵွပ်ႈပိူဝ်ႈၶဝ်ၸဝ်ႈသမ်ႉၵိုတ်းသိုၵ်း ၵဝ်ၶႃႈသမ်ႉတိုၵ်းသိုၵ်း။ ၵွပ်ႈၸိူင်ႉၼႆလႄႈၼႃႇဝႃႈ လွင်ႈသဵၼ်ႈတၢင်းလွင်ႈၽွမ်ႉႁူမ်ႈၼႆႉ ၽၢႆႇလဵဝ်ၶႂ်ႈလႆႈၵူၺ်းမၼ်းဢမ်ႇလႆႈ၊ မၼ်းလူဝ်ႇတင်းသွင်ၽၢႆႇ ၶႂ်ႈလႆႈ မၼ်းၸင်ႇၶႂ်ႈလႆႈ။ မိူၼ်မၢဝ်ႇသၢဝ် ၽၢႆႇလဵဝ်ၶႂ်ႈတႅင်ႇငၢၼ်းၵူၺ်း မၼ်းဢမ်ႇလႆႈ၊ ပိူဝ်ႈသွင်ၽၢႆႇဢမ်ႇၽွမ်ႉၸႂ်ၵၼ်ၼႆႉ မၼ်းဢမ်ႇတႅင်ႇငၢၼ်းၵၼ်လႆႈ။ လွင်ႈၽွမ်ႉႁူမ်ႈၼႆႉ မၼ်းၵၢပ်ႈၵျၢင်ႇမႃးၸိူင်ႉၼႆ။ ယွၼ်ႉပိူဝ်ႈသုၼ်ႇၸုမ်းၽႂ်ၸုမ်းမၼ်းႁေ ယွၼ်ႉပိူဝ်ႈငဝ်းလၢႆး ဢမ်ႇပႆႇပၼ်မႃးသေ မၼ်းၸင်ႇ ဢမ်ႇၸၢင်ႈၽွမ်ႉႁူမ်ႈၵၼ်။ ထိုင်မႃးငဝ်းလၢႆး 1920 လူင်ပွင်ၸိုင်ႈလိူၵ်ႈတင်ႈ မီးၵၢၼ်လိူၵ်ႈတင်ႈ။ ထႅင်ႈၽၢႆႇၼိုင်ႈ လူင်ပွင်ၸိုင်ႈမိပ်ႇၸုမ်းၵိုတ်းသိုၵ်း ႁဵတ်းႁႂ်ႈပဵၼ်မႃး GPF ယဝ်ႉၵေႃႈ ပဵၼ်ပွႆးတိုၵ်းၵၼ်တင်းၶၢင် ပဵၼ်ပွႆးတိုၵ်းၵၼ်တင်းၵူဝ်းၵၢင်ႉ ပဵၼ်ပွႆးတိုၵ်းၵၼ်တင်း SA တီႈဝၢၼ်ႈႁႆး ၵိူတ်ႇၶိုၼ်ႈမႃး။ ၵွပ်ႈပိူဝ်ႈတီႈဝၢၼ်ႈႁႆး တီႈသႅင်ၵႅဝ်ႈ တႅၵ်ႇၵၼ်။ ၽၢႆႇၼိုင်ႈၵေႃႈဝႃႈ ၸွမ်းငဝ်းလၢႆးၼႆႉ ပေႃးဢမ်ႇႁဵတ်း ပျီႇတူႉၸိတ်ႉၼႆႉ မၼ်းဢမ်ႇလႆႈ၊ ႁဝ်းတေသုမ်း။ ၶမ်ႈပွၵ်ႈၵေႃႈ ဢူၺ်းၼင်ႇသႅင်ၵႅဝ်ႈ ၸဝ်ႈလွႆမၢဝ်းၶဝ်ၵေႃႈ ႁဵတ်းပျီႇတူႉၸိတ်ႉၵႂႃႇသေ၊ ၸဝ်ႈၵႆႇၾႃႉၵေႃႈ ႁဵတ်းပျီႇတူႉၸိတ်ႉၵႂႃႇသေ။ ၸဝ်ႈပၢင်ၾႃႉဝႃႈ တႃႇတေႁဵတ်းပျီႇတူႉၸိတ်ႉၼႆႉ ၵေႃႈဢမ်ႇပဵၼ်လႆႈ၊ ၵဝ်ၸုၵ်းၼႂ်းသဵၼ်ႈတၢင်းၸိူဝ်ႉၸၢတ်ႈဢေႃႈ၊ ႁၢမ်ႈၶဝ်ႈပႃးတိုၵ်း၊ ပဵၼ်ၵႂႃႇသွင်ၵိုင်ႇ။ ၵဝ်ၶႃႈၼပ်ႉသၢင်ႈႁၼ်ဝႃႈ ငဝ်းလၢႆးၵမ်းၼႆႉတႄႉ တႆးႁဝ်း ငဝ်းလၢႆးမိပ်ႇမႃးပၼ်ၼႃႇဝႃႈ ႁဝ်းလူဝ်ႇလႆႈၽွမ်ႉၵၼ်ဢေႃႈ။ ၵဝ်ၶႃႈၵေႃႈ မုင်ႈမွင်းဝႆႉ၊ ၵေႃႈမုင်ႈမွင်းဝႆႉၼၼ်ႉလႄႈ တေႃႇထိုင်ဝၼ်းမိူဝ်ႈၼႆႉ ႁဝ်းၶႃႈ ဝၢၼ်ႈႁႆးတင်းႁဝ်းၶႃႈ တိုၵ်ႉတႅမ်ႈဝႆႉ မူႇပိူင်ၵၢၼ်မိူင်း လႄႈ မူႇပိူင်ဢူၺ်းလီ။ ဢၼ်ၼႆႉ ႁဝ်းၶႃႈၵေႃႈ ၶႃႈႁၼ်ထိုင်ဝႃႈ ၸဝ်ႈပၢင်ၾႃႉၵေႃႈ မီးၼမ်ႉၸႂ် ၶႂ်ႈႁဵတ်းၵၢၼ်ၸိူဝ်ႉၸၢတ်ႈ ၸုၵ်းၼိူဝ်သဵၼ်ႈတၢင်းၸိူဝ်ႉၸၢတ်ႈ၊ ၵဝ်ၶႃႈၵေႃႈ ၶႂ်ႈႁဵတ်းၵၢၼ်ၸိူဝ်ႉၸၢတ်ႈ ၸုၵ်းၼိူဝ်သဵၼ်ႈတၢင်းၸိူဝ်ႉၸၢတ်ႈ၊ ၸဝ်ႈၸၢႆးယီႈၵေႃႈ ၸုၵ်းၼိူဝ်သဵၼ်ႈတၢင်းၸိူဝ်ႉၸၢတ်ႈ။ ၶႃႈဝႃႈတႄႉ ယိူင်းဢၢၼ်းႁဝ်းၶႃႈတႄႉ မိူၼ်ၵၼ်ယဝ်ႉ။ ဝၼ်းမိူဝ်ႈၼႆႉ ႁဝ်းၶႃႈသၢမ်ၵေႃႉ ၼႂ်းယိူင်းဢၢၼ်းမိူၼ်ၵၼ်ၼေႃႈ ဝၼ်းမိူဝ်ႈၼႆႉၼၼ်ႉ တီႈႁဝ်းၶႃႈဢမ်ႇပႆႇၶဝ်ႈႁႃၸူးၵၼ်လႆႈၼႆႉ ၶႃႈႁၼ်ဝႃႈ မၼ်းၵဵဝ်ႇၶွင်ႈလွင်ႈ သုၼ်ႇလႆႈၸုမ်းၽႂ်ၸုမ်းမၼ်း၊ သုၼ်ႇလႆႈသုၼ်ႇတူဝ်ၵေႃႈပႃး။ သင်ႁဝ်းၶႃႈႁၼ်ထိုင်ဝႃႈ သုၼ်ႇလႆႈၸုမ်းၽႂ်ၸုမ်းမၼ်းၼၼ်ႉ ပေႃးမႃးႁူမ်ႈၵၼ် ပေႃးၼႆၼႆႉ မႃးၵႄႈၶႆၼႆၼႆႉ မၼ်းၶႅၼ်းတေလႆႈၼမ်သေ ႁဝ်းႁဵတ်းၽႂ်ႁဵတ်းမၼ်းၼႆၼႃႇ။ ဢၼ်ၼႆႉ ၶႃႈလႆႈႁၼ်ထိုင်ၸိူင်ႉၼႆ။ ၵွပ်ႈၼႆလႄႈ ပုၼ်ႈတႃႇသွင်တပ်ႉ တေပဵၼ်တပ်ႉလဵဝ်ၼၼ်ႉ မၼ်းယူႇတီႈႁႅင်းၵူၼ်းမိူင်း။ ပေႃးႁႅင်းၵူၼ်းမိူင်းႁဝ်းၶႃႈ ပၼ်ႁႅင်းသူၼ်းၽႆး ႁဵတ်းႁႂ်ႈၽွမ်ႉၵၼ်ၼႃႇ။ ယႃႇပေႁၼ်သုၼ်ႇလႆႈဢွၼ်ႇဢိတ်းဢွတ်းသေလႄႈ ၵႂႃႇတၢင်းႁွင်ႇၵေႃႈ သႄႉတၢင်းႁွင်ႇ၊ မႃးတၢင်းၸၢၼ်းၵေႃႈ ႁၢမ်ႈသႄႉတၢင်းႁွင်ႇ၊ ၵႂႃႇတၢင်းႁွင်ႇ သႄႉတၢင်းၸၢၼ်း၊ မႃးတၢင်းၸၢၼ်း သႄႉတၢင်းႁွင်ႇ။ ဢၼ်ၼၼ်ႉ ယႃႇႁႂ်ႈပဵၼ်။ ၵၢၼ်သႄႉၼႄးၵၼ်ၼၼ်ႉ မၼ်းႁဵတ်းႁႂ်ႈႁၢင်ႇယၢၼ်ၵၼ်၊ ၵၢၼ်ၽွမ်ႉႁူမ်ႈ ဢမ်ႇၽွမ်ႉၵၼ်။ ယဝ်ႉ မၼ်းမီးထႅင်ႈပႃႇတီႇ၊ ပႃႇတီႇဝၼ်းမိူဝ်ႈၼႆႉႁမ်ႉ ပႃႇတီႇႁူဝ်သိူဝ် ပႃႇတီႇသိူဝ်ၽိူၵ်ႇ။ ပႃႇတီႇႁူဝ်သိူဝ် သိူဝ်ၽိူၵ်ႇၼႆႉႁမ်ႉ ၶႅၼ်းလမ်ႇလွင်ႈဢႃႈ ၵွပ်ႈပိူဝ်ႈၸမ်ၵူၼ်းမိူင်း။ ပေႃးဝႃႈသွင်ပႃႇတီႇၼၼ်ႉ ဢမ်ႇၽွမ်ႉၵၼ် ပေႃးၼႆႁမ်ႉ ပႃႇတီႇႁူဝ်သိူဝ်သမ်ႉ ၵႂႃႇၵိုၵ်းတင်း SSPP ဝၢၼ်ႈႁႆး။ ပႃႇတီႇသိူဝ်ၽိူၵ်ႇႁမ်ႉဝႃႈ RCSS ယူႇတၢင်းလင်ႁဝ်း။ ဢၼ်ၼၼ်ႉ မၼ်းႁဵတ်းႁႂ်ႈတႅၵ်ႇၵၼ်ၶႃႈၼႆႉ၊ မၼ်းဢမ်ႇၸႂ်ႈႁဵတ်းႁႂ်ႈၽွမ်ႉၵၼ်။ တီႈတႄႉမၼ်းၼႆႉ ၵဝ်ၶႃႈၼႆႉ ဢမ်ႇယူႇတၢင်းလင်ပႃႇတီႇလႂ်။ ၵဝ်ၶႃႈၸုၵ်းၼိူဝ်သဵၼ်ႈတၢင်းၸိူဝ်ႉၸၢတ်ႈလႄႈ ႁဵတ်းၵၢၼ်ၵႂႃႇ။ ၵဝ်ၶႃႈၵပ်းသိုပ်ႇၵႂႃႇ ၵူႈမူႇၵူႈၸုမ်းလႄႈ ၵူႈပႃႇတီႇၵူၺ်း။ ၵွပ်ႈၼႆလႄႈ ဢၼ်ၼႆႉၵေႃႈ ပီႈၼွင်ႉၵူၼ်းမိူင်းႁဝ်း ပႃႇတီႇႁဝ်းၶဝ်ၵေႃႈ လူဝ်ႇပွင်ႇၸႂ်ဝႆႉဝႃႈ ပႃႇတီႇၼႆႉ လမ်ႇလွင်ႈပုၼ်ႈတႃႇၸိူဝ်ႉၸၢတ်ႈႁဝ်းၶႃႈ ၼၼ်ႉၵေႃႈ ၶႂ်ႈႁႂ်ႈၵူၼ်းမိူင်းႁဝ်းၶႃႈပွင်ႇၸႂ်။ ထႅင်ႈလွင်ႈၼိုင်ႈၵေႃႈ ႁဵတ်းသင်လႄႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ ဢမ်ႇၶဝ်ႈ NCCT ဢမ်ႇၶဝ်ႈ UNFC ဢမ်ႇၽွမ်ႉႁူမ်ႈပိူၼ်ႈ ႁဵတ်းဢွင်ႇၵၢင်ၵူၺ်း။ တီႈၼႆႈၵေႃႈ ၶႂ်ႈၵူၼ်းမိူင်းမႃးပွင်ႇၸႂ်ဝႆႉဝႃႈ ၵဝ်ၶႃႈၼႆႉ ၵဝ်ၶႃႈမီးၶေႃႈယိူင်းဢၢၼ်း ၵဝ်ၶႃႈဢမ်ႇၸႂ်ႈၵူၼ်းဝၢင်းဝိူဝ်ႈ ႁၼ်သုၼ်ႇလႆႈ ဢၼ်ၼိုင်ႈဢၼ်လဵဝ်။ ၵဝ်ၶႃႈတူၺ်းငဝ်းလၢႆးဝႃႈ NCCT ၼႆႉ မၼ်းပဵၼ်ဢီႈသင်ယူႇ၊ UNFC မၼ်းပဵၼ်ဢီႈသင်ယူႇ၊ ၸွင်ႇႁဝ်းတေၵႂႃႇႁူမ်ႈၵၼ်လႆႈ ဢမ်ႇၵႂႃႇႁူမ်ႈၵၼ်လႆႈ ၵွပ်ႈပိူဝ်ႈၶေႃႈယိူင်းဢၢၼ်းႁဝ်းၶႃႈဢမ်ႇမိူၼ်ၵၼ် လႄႈ ၵဝ်ၶႃႈဢမ်ႇၵႂႃႇၶဝ်ႈၸွမ်း။ ၵဝ်ၶႃႈၼႆႉ ၸုၵ်းၼိူဝ်သဵၼ်ႈတၢင်းၸိူဝ်ႉၸၢတ်ႈ ၼႂ်းၼိူဝ်ၽႅၼ်ႇလိၼ်ၸိုင်ႈတႆးၼႃႇ။ ၵဝ်ၶႃႈသမ်ႉ ဢမ်ႇၶႂ်ႈလဵၼ်ႈၵၢၼ်မိူင်း ယွႆႈယွႆႈယႅမ်ႉယႅမ်ႉ တၢင်းပုၼ်ႉၵေႃႈၵႂႃႇ တၢင်းၼႆႉၵေႃႈၵႂႃႇ ႁဵတ်းဢီႈသင်တႄႉတႄႉၵေႃႈဢမ်ႇလႆႈ ဢဝ်ဢီႈသင်တႄႉတႄႉၵေႃႈဢမ်ႇပဵၼ်။ ၵမ်းလိုၼ်းမႃး ၵႃႈၵျွၵ်ႉၶီႇႁိူဝ်းလမ်းလဵဝ်ၵၼ်ၵေႃႈ ပႃးၵၼ်လွင်ႈတုၵ်ႉၶတင်းမူတ်းၼၼ်ႉ ၵဝ်ၶႃႈဢမ်ႇၶႂ်ႈပဵၼ်ၸိူင်ႉၼၼ်။ ၵွပ်ႈၼႆလႄႈ ၵဝ်ၶႃႈဢမ်ႇၵႂႃႇၶဝ်ႈ NCCT ၵေႃႈ ၵဝ်ၶႃႈဢမ်ႇသၢၼ်ၶတ်းၶဝ်၊ UNFC ၵေႃႈ ၵဝ်ၶႃႈဢမ်ႇသၢၼ်ၶတ်းၶဝ်။ ဢိၼ်းပႃးလႃးၼႆႉ မိူဝ်ႈမႃးတေတင်ႈ UNFC ၼႆႉ မႃးၸူးၵဝ်ၶႃႈ တၢင်းၵေႃႉထီႉၼိုင်ႈၵမ်းလဵဝ်။ ၵဝ်ၶႃႈဝႃႈတင်းဢိၼ်းပႃးလႃးဝႃႈၸိူင်ႉႁိုဝ်၊ ပေႃးႁဝ်းၶႃႈတေႁူမ်ႈၵၼ်ပေႃးၼႆ ႁဝ်းၶႃႈလူဝ်ႇဢဝ်မိူင်းပဵၼ်လၵ်းဢေႃႈ။ ပေႃးႁဝ်းဢဝ်မုၵ်ႉၸုမ်းပဵၼ်လၵ်းၼႆ လၢႆးမႃႉတႃႉတႃႉ ဢၼ်ၵူႈပွင်ႈၵေႃႈတႄႉ မၼ်းပဵၼ်ၵၢၼ် ႁဝ်းယႃႇပေသမ်ႉလၢႆးၵဝ်ႇၶိုၼ်း။ မႃႉတႃႉတႃႉၼႆႉ မၼ်းပဵၼ်တပ်ႉပွင်းသူႉႁေလႄႈ တေႁူမ်ႈၵၼ်တိုၵ်းမၢၼ်ႈၵူၺ်း ဢမ်ႇႁူမ်ႈၵၼ်ၵႄႈၵၢၼ်မိူင်း ၵဝ်ၶႃႈဝႃႈၼႆ။ ၵူၺ်းၵႃႈ ၵမ်းလိုၼ်းသုတ်းမႃး ၶဝ်ၸဝ်ႈၵႂႃႇတင်ႈၵေႃႈ ဢဝ်လၢႆးမႃႉတႃႉတႃႉ လၢႆးတပ်ႉပွင်းသူႉၼၼ်ႉၶိုၼ်းၵူၺ်းၼႃႇၵဝ်။ လၢႆးတပ်ႉပွင်းသူႉႁဝ်း ဝၼ်းမိူဝ်ႈၼႆႉ ပဵၼ်ဢီႈသင်လႃႇၼၼ်ႉ ႁဝ်းၶႃႈလီတူၺ်းၵႂႃႇထႅင်ႈဢေႃႈ။ မၼ်းတေဢွင်ႇႁိုဝ်ဢမ်ႇဢွင်ႇ။ ဢၼ်ၵဝ်ၶႃႈၶႂ်ႈဢဝ်မိူင်းပဵၼ်လၵ်းဢၼ်ဝႃႈၼၼ်ႉ ၵွပ်ႈပိူဝ်ႈႁဝ်းၶႃႈမီးႁပ်ႉၶၢမ်ႇဝႃႈ ပီႇၼႄႇၼႂ်းမိူင်းတႆးၼႆႉ မီးယူႇၸဵတ်းပီႇၼႄႇ။ ၵွပ်ႈဝႃႈႁဝ်းၶႃႈၶၢမ်ႇပီႇၼႄႇ ဢၶႄႇၶၢမ်ႇၼႆလႄႈ ႁဝ်းၶႃႈၼႆႉ ၸုၵ်းၼိူဝ်ပီႇၼႄႇဢၶႄႇၶၢမ်ႇ။ ပေႃးမႃးႁဵတ်းႁူမ်ႈၵၼ်ၼႆ ၶႂ်ႈဢဝ်ပီႇၼႄႇႁႂ်ႈလႆႈမႃးႁူမ်ႈၵၼ်။ ပေႃးႁဝ်းဢဝ်ပီႇၼႄႇမႃးႁူမ်ႈၵၼ်ၼၼ်ႉၼႆႉ မၼ်းပွင်ႇဝႃႈ ႁူမ်ႈၵၼ်တင်းၵၢၼ်မိူင်း ႁူမ်ႈၵၼ်တင်းၵၢၼ်သိုၵ်းၸွမ်းၵမ်းလဵဝ်။ ပေႃးလႆႈလွႆးမႃးတႃႉတႃႉ ဝၼ်းမိူဝ်ႈၼႆႉ ဢၼ်ၶဝ်ၸဝ်ႈႁဵတ်း NCT ႁဵတ်းယူႇၼႆႉ ႁူမ်ႈၵၼ်တင်းၵၢၼ်သိုၵ်းဝႆႉ ႁဝ်းဢမ်ႇၶႂ်ႈႁူမ်ႈၵၼ်တင်းၵၢၼ်မိူင်းလႆႈ။ သင်ဝႃႈ ၵႄႈလိတ်ႈပျႃႉသၼႃႇ တင်းမၢၼ်ႈယဝ်ႉ ပေႃးၼႆ ႁဝ်းၼင်ႇၵၼ် တေမႃးမၢင်ႁူဝ်ၵၼ်ထႅင်ႈၶႃႈ။ ႁဝ်းၼင်ႇၵၼ် တေမႃးတိုၵ်းၵၼ်ထႅင်ႈ။ မႃးတူၺ်းၶႃႈလႄႈ ဝၼ်းမိူဝ်ႈၼႆႉ ပဢူဝ်းၵေႃႈ ယွၼ်းပီႇၼႄႇ၊ ပလွင်ၵေႃႈ ယွၼ်းပီႇၼႄႇ၊ ဝႃႉၵေႃႈ ယွၼ်းပီႇၼႄႇ။ ဢၼ်ၼၼ်ႉ ႁဵတ်းႁႂ်ႈတႆးႁဝ်းၶႃႈ တႅၵ်ႇၵၼ်ၶႃႈႁိုဝ်။ UNFC ၼၼ်ႉ ၸွင်ႇၵႄႈပၼ်ႁႃၼႆႉၶႃႈႁိုဝ်။ NCCT ၼႆႉႁမ်ႉ ၸွင်ႇလၢတ်ႈၸွမ်းဢၼ်ၼႆႉၶႃႈႁိုဝ်။ ပေႃးၸိူင်ႉၼႆ NCCT ၼႆႉ ၼႂ်း KIO သမ်ႉဝႃႈ တၢင်မိူင်းၶၢင်တင်းသဵင်ႈ၊ KNU သမ်ႉဝႃႈ တၢင်မိူင်းယၢင်းတင်းသဵင်ႈ၊ KNPP သမ်ႉဝႃႈ တၢင်မိူင်းယၢင်းလႅင်တင်းသဵင်ႈ၊ မွၼ်းၵေႃႈဝႃႈ တၢင်မွၼ်းၶဝ်၊ ယၶႅင်ႇၵေႃႈ တၢင်ယၶႅင်ႇၶဝ်၊ ၶျၢင်းၵေႃႈဝႃႈ တၢင်ၶျၢင်းၶဝ်။ ပေႃးၸိူင်ႉၼႆ တၢင်မိူင်းတႆးၼၼ်ႉၼႃႇ ၶဝ်ၸဝ်ႈမႃးၸႅၵ်ႇယႃႉယွႆႈၸိူင်ႉၼၼ် ၽႂ်သမ်ႉတၢင်မိူင်းတႆးၶႃႈလႃႇ။ ဢၼ်ၼႆႉပဵၼ်ၵႂၢမ်းထၢမ်။ ၽႂ်ဢမ်ႇတၢင်တူဝ်မိူင်းတႆးလႃႇ။ SSPP ၵႂႃႇၶဝ်ႈၼၼ်ႉ ၶဝ်တၢင်တူဝ်မိူင်းတႆးႁိုဝ်။ ပဢူဝ်းၶဝ်ၼႆႉ ဢမ်ႇတၢင်တူဝ်မိူင်းတႆးႁိုဝ်။ ပလွင်ၶဝ်ၼႆႉ တၢင်တူဝ်မိူင်းတႆးႁိုဝ်။ ၵူဝ်းၵၢင်ႉၶဝ်ၼႆႉ တၢင်တူဝ်မိူင်းတႆးႁိုဝ်။ ၸိူဝ်းၼႆႉၶႃႈ ၼႂ်းမုၵ်ႉၸုမ်းၸိူဝ်းၼႆႉၼႆႉ ပဵၼ်မုၵ်ႉၸုမ်းၼႂ်းမိူင်းတႆး ၶဝ်ႈၵႂႃႇယူႇၼၼ်ႉၼၼ်ႉ တင်းၼမ်။ ဢၼ်ၼႆႉ ၶဝ်ႁၼ်ဝႃႈ မၼ်းၵႄႈပၼ်ႁႃတၢင်းမိူင်းတႆး။ မၼ်းႁဵတ်းႁႂ်ႈၸၢဝ်းၶိူဝ်းၼႂ်းမိူင်းတႆးႁဝ်းၶႃႈ ၽိတ်းၵၼ်ၶိုၼ်း။ ၵွပ်ႈၼႆလႄႈ ၵဝ်ၶႃႈဢမ်ႇၶဝ်ႈ။ ၼႆႉၵေႃႈ ၶႂ်ႈႁႂ်ႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ပွင်ႇၸႂ်ဢိတ်းၼိုင်ႈ။ ၵွပ်ႈၼႆလႄႈ သင်ဝႃႈဢဝ်ပီႈၼႄဢၢႆႈၶႄႇၶၢမ်ႇပိူၼ်ႈၼႆလႄႈ ၵဝ်ၶႃႈၶဝ်ႈၵႂႃႇၵမ်းလဵဝ်။ ၶဝ်ၸဝ်ႈႁပ်ႉၶၢမ်ႇဝႃႈ ၾႅတ်ႇတရႄႇ ပျီႇထွင်ႇၸု၊ ၾႅတ်ႇတရႄႇ ပျီႇထွင်ႇၸုၼႆႉ ၶဝ်ႁၼ်ထိုင်ဝႃႈၼႆႉ ပီႈၼႄၶွင်ၽႂ်မၼ်းၼႆႉ လူဝ်ႇမီးလူင်ပွင်ၸိုင်ႈၶွင်ၽႂ်မၼ်း၊ လူဝ်ႇမီးမၢႆမီႈၸိုင်ႈမိူင်းၶွင်ၽႂ်မၼ်း။ ပိူဝ်ႈၸိူင်ႉၼႆ ဢၼ်လၢႆးဢၼ်ၶဝ်ႁဵတ်းၼႆႉၼၼ်ႉ ၾႅတ်ႇတရႄႇ ပျီႇထွင်ႇၸု ဢၼ်ဝႃႈၼႆႉ ဝႃႈမၢၼ်ႈၼၼ်ႉ ဢမ်ႇၸႂ်ႈၾႅတ်ႇတရႄႇ ဢၼ်ၸႅတ်ႈၸၢင်ႇ။ လၢႆးႁဝ်းၶႃႈၼႆႉ သမ်ႉပဵၼ်ၾႅတ်ႇတရႄႇ ဢၼ်ၸႅတ်ႈၸၢင်ႇယူႇၼႆ။ ဢၼ်ၼၼ်ႉၵေႃႈ ပဵၼ်ၵႂၢမ်းထၢမ်မႃးထႅင်ႈဢၼ်။ ဢၼ်ၼၼ်ႉ ပီႈၼွင်ႉၵူၼ်းမိူင်းႁဝ်းၶႃႈ ၵေႃႈလဵပ်ႈႁဵၼ်းတူၺ်း။ ထႅင်ႈလွင်ႈၼိုင်ႈၼႆႉ ယႃႈမဝ်းၵမ်၊ ယႃႈမဝ်းၵမ် ၼႂ်းမိူင်းတႆးႁဝ်းၶႃႈၼႆႉ ၽေးတိူၼ်းၼမ်ၼႃႇ။ မၼ်းမႃးတီႈလႂ်လႃႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ၊ ယႃႈမႃႉၼႆႉ မၼ်းမႃးတီႈလႂ် ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ၊ ထတ်းသၢင်တူၼ်ႈတေႃမႃးမၼ်းလႄႈ မၼ်းပဵၼ်ၸုမ်းလႂ်ႁဵတ်း၊ မၼ်းပဵၼ်ၵေႃႉလႂ်ႁဵတ်း၊ မၼ်းဢွၵ်ႇမႃးတီႈလႂ်။ ဢၼ်ၼႆႉ လူဝ်ႇဢွၼ်ၵၼ်သၢၼ်ၶတ်း။ ႁဝ်းၶႃႈလူဝ်ႇသၢၼ်ၶတ်းတင်ႈတႄႇ တူၼ်ႈငဝ်ႈႁၢၵ်ႈမၼ်းမႃး။ ပေႃးႁဝ်းၶႃႈဢမ်ႇသၢၼ်ၶတ်းတီႈတူၼ်ႈငဝ်ႈႁၢၵ်ႈမၼ်းမႃး ပေႃးၼႆ သူၸဝ်ႈၵၼ် ၶႄႇဢဝ်ပၢႆမၼ်း လုၵ်ႈလုၵ်ႈလၢၼ်လၢၼ် မၼ်းၶႄႇလႆႈၶႃႈ။ ၵွပ်ႈပိူဝ်ႈသင် မိူၼ်ၼမ်ႉၶႃႈ။ ၼမ်ႉမႃးလူၵ်ႈၼႃးႁဝ်းဢႃႈ လူၵ်ႈဝၢၼ်ႈႁဝ်းၼႆႉ ပေႃးႁဝ်းဢမ်ႇၵႂႃႇႁဵတ်းတဵင်ႁွင်ႈပႆမၼ်း တီႈငဝ်ႈၼမ်ႉမႃး ပေႃးၼႆၵေႃႈ ႁဝ်းၶႃႈမႃးတဵင်ဢဝ်ႁိမ်းၼႃးႁဝ်းဝႆႉ မၼ်းဢမ်ႇလႆႈၶႃႈ။ တိုၼ်းတေလူၵ်ႈဢွၵ်ႇဝႆႉ။ ၵွပ်ႈၼႆလႄႈ ယႃႈမဝ်းၵမ်ၼႆႉၵေႃႈ မၼ်းလမ်ႇလွင်ႈပုၼ်ႈတႃႇၸိူဝ်ႉၶိူဝ်းႁဝ်းတႄႉတႄႉ။ ႁဝ်းၶႃႈလူဝ်ႇႁူႉတူၼ်ႈတေႃမႃးမၼ်း မၼ်းမႃးတီႈလႂ်။ ႁဝ်းၶႃႈလူဝ်ႇဢွၼ်ၵၼ်သၢၼ်ၶတ်းတီႈၼႆႈ။ သမ်ႉထႅင်ႈလွင်ႈၼိုင်ႈၼႆႉ ယႃႇပေပႂ်ႉႁႂ်ႈတပ်ႉသိုၵ်းႁဝ်းၶႃႈၵႂႃႇထိုင်ၵူၺ်း။ ပီႈၼွင်ႉပေႃႈမႄႈၵူၼ်းမိူင်း လုၵ်ႈလၢင်းသူၸဝ်ႈၸိူဝ်းၼၼ်ႉ လူဝ်ႇဢွၼ်ၵၼ်ထိင်း၊ ၶိင်းၵၢင်ႉၶိင်းႁဵင် လူဝ်ႇဢွၼ်ၵၼ်ထိင်း။ ယႃႈမဝ်းၵမ်ၼႆႉသမ်ႉ ႁႅင်းလႄႈ မၢၼ်ႈၶဝ် ယႄးၶဝ်သမ်ႉ ဢမ်ႇဢဝ်ယႄးလႃႇ။ မၢၼ်ႈသမ်ႉ ပွႆႇဝႆႉၵႃႉၶၢႆလူးလႃႇ၊ ပွႆႇႁႂ်ႈၵိၼ်လူးလႃႇ။ ဢၼ်ၼၼ်ႉၵေႃႈ ပီႈၼွင်ႉၵူၼ်းမိူင်းႁဝ်းၶႃႈ လူဝ်ႇပွင်ႇၸႂ်ဝႆႉဝႃႈ ယႃႈမဝ်းၵမ်ၼၼ်ႉ ပဵၼ်ၶိူင်ႈမိုဝ်းလီလွင်ႈၶွင်ၽူႈၶဵၼ် ဢၼ်ၼိုင်ႈ။ ပေႃးၵူၼ်းၼုမ်ႇယိင်းသၢဝ်တႆးႁဝ်း တိတ်းၸပ်းယႃႈမဝ်းၵမ်ၵႂႃႇ ပေႃးၼႆၼႆႉ ၸိူဝ်ႉၸၢတ်ႈႁဝ်း ဢူၼ်ႈဢွၼ်ႇႁဝ်းၶႃႈလူး။ ပေႃးၸိူဝ်ႉၸၢတ်ႈၵွႆၼႆၵေႃႈ တပ်ႉသိုၵ်းႁဝ်းၶႃႈ ၸိူဝ်းၼႆႉၵေႃႈ ၵွႆမူတ်းယဝ်ႉ။ တပ်ႉသိုၵ်းၼႆႉ မၼ်းလုၵ်ႉတီႈၸိူဝ်ႉၸၢတ်ႈၼႆႉမႃးလႄႈ မၼ်းဢမ်ႇၸႂ်ႈဝိၼ်ၼိူဝ်ၵၢင်ႁၢဝ်မႃးၶႃႈလူး။ တပ်ႉသိုၵ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈပဝ်ႇဢဝ်ၵႃႇထႃႇ ဢဝ်ၽိူဝ်မႆႉႁဵတ်းမႃးၶႃႈလူး။ ဢဝ်လုၵ်ႈပေႃႈမႄႈၵူၼ်းမိူင်းဢိူဝ်ႈ ပဵၼ်မႃးတပ်ႉသိုၵ်းၶႃႈၼႃႇ။ ပေႃးၸိူဝ်ႉၸၢတ်ႈၵွႆၵေႃႈ တပ်ႉသိုၵ်းၵေႃႈၵွႆဢေႃႈ။ ၵွပ်ႈၼႆလႄႈ ယႃႈမဝ်းၵမ်ၼႆႉၵေႃႈ ပဵၼ်ၶိူင်ႈမိုဝ်းလီလူင် ၽူႈၶဵၼ်ဢၼ်ဝႃႈၼၼ်ႉၵေႃႈ ပီႈၼွင်ႉၵူၼ်းမိူင်းႁဝ်းၶႃႈ လူဝ်ႇပွင်ႇၸႂ်ဝႆႉ။ ၵူၼ်းမိူင်းတႆးႁဝ်းၶႃႈ ဝၼ်းမိူဝ်ႈၼႆႉ လႆႈၶၢမ်ႇတၢင်ႇ ၽၢႆႇၼိုင်ႈၵေႃႈ ယႃႈမဝ်းၵမ်၊ ၽၢႆႇၼိုင်ႈၵေႃႈ သိုၵ်းမၢၼ်ႈၶဝ် ပေႉၵိၼ်သုၼ်ႇလႆႈသုၼ်ႇပဵၼ်၊ ႁဵတ်းၵၢၼ်ဢီႈသင်မႃးၵေႃႈ ဢမ်ႇမီးတီႈၶၢႆ။ ၽၢႆႇၼိုင်ႈၵေႃႈ ၵူၼ်းၵႃႉမႃးၸုပ်ႇၵိၼ်လိူတ်ႈၵူၼ်းမိူင်းတႆးႁဝ်း။ ၽၢႆႇၼိုင်ႈၵေႃႈ လၢႆးလုၵ်ႉၽိုၼ်ႉႁဝ်း ဢမ်ႇၽွမ်ႉႁူမ်ႈၵၼ်၊ ၵႂႃႇတၢင်းႁွင်ႇၵေႃႈ ၵူဝ်တၢင်းၸၢၼ်း၊ ၵႂႃႇတၢင်းၸၢၼ်းၵေႃႈ ၵူဝ်တၢင်းႁွင်ႇ။ ဢၼ်ၼႆႉ ၵူၼ်းမိူင်းတႆးႁဝ်း လႆႈၶၢမ်ႇတၢင်ႇမႃး။ ၵွပ်ႈပိူဝ်ႈႁႃၵိၼ်လဵင်ႉယၢပ်ႇၼၼ်ႉလႄႈ မႄႈယိင်းႁဝ်းၶႃႈၵေႃႈ ဢမ်ႇၶႂ်ႈမီးလုၵ်ႈ ထၢမ်မၼ်း ပၢႆႈၶဝ်ႈမိူင်းထႆး ပၢႆႈၶဝ်ႈမိူင်းၶႄႇ တိတ်းယေႃးၵႃႇ။ ၸိူဝ်းၼႆႉၼႆႉ ပဵၼ်ပၼ်ႁႃၸိူဝ်ႉၸၢတ်ႈတင်းမူတ်းၶႃႈ။ ပေႃးဝႃႈၸိူင်ႉၼၼ် ၸိူဝ်ႉၸၢတ်ႈႁဝ်းၶႃႈ သမ်ႉယွမ်းၵႂႃႇတိၵ်းတိၵ်း လူႉၵႂႃႇတိၵ်းတိၵ်း၊ ၸိူဝ်ႉၸၢတ်ႈပိူၼ်ႈသမ်ႉ ၽႄႈတိူၼ်းမႃးတိၵ်းတိၵ်း။ မိူၼ်ၼင်ႇ ၸၢဝ်းၶိူဝ်းဢွၼ်ႇၶဝ်ၼႆႉ လွင်ႈထၢမ်မၼ်းမႃးၼႆႉ ၶဝ်ဢမ်ႇပေႃးႁူႉ၊ ပွႆႇမီးလုၵ်ႈတိၵ်းတိၵ်း ၵေႃႈၽႄႈတိူၼ်းတိၵ်းတိၵ်း။ ၸိူဝ်းၼႆႉၼႆႉ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၸိူဝ်ႉၸၢတ်ႈတႆးႁဝ်းၶႃႈၼႆႉ ပေႃးႁဝ်းၶႃႈ ဢမ်ႇၵႅတ်ႇၶႄမိူဝ်ႈၸဝ်ႉၼႆႉ ပေႃးၼႆၸိုင် ဝၢႆးမႃးၼႆႉ ၸိူဝ်ႉၸၢတ်ႈႁဝ်းၶႃႈ တေႁၢႆ။ ပိူဝ်ႈၸိူဝ်ႉၸၢတ်ႈႁဝ်းၶႃႈႁၢႆၼႆႉ ၸိူဝ်ႉၸၢတ်ႈႁဝ်းၶႃႈၵႄႇၼႆႉၵေႃႈ ႁဝ်းၶႃႈတေသုမ်းပိူၼ်ႈ။ ဢၼ်ၼႆႉၵေႃႈ လမ်ႇလွင်ႈၵႂႃႇလႃႈ ၸိူဝ်ႉၶိူဝ်းႁဝ်းၶႃႈတႄႉတႄႉ။ လွင်ႈယႃႈမဝ်းၵမ်ၼႆႉ ၸုမ်းၵူၼ်းၼုမ်ႇတႆးႁဝ်းၶႃႈၼႆႉ ပဵၼ်ဢဵၼ်ႁႅင်းဝၢၼ်ႈမိူင်း။ ပေႃးဝႃႈ ၵူၼ်းၼုမ်ႇတႆးႁဝ်းၶႃႈၼႆႉ ဢမ်ႇၶွၼ်ႈတုမ်ၵၼ် တိုၵ်ႉပဵၼ်ႁဵတ်းၵူၼ်းၼုမ်ႇၽႂ်ၵူၼ်းၼုမ်ႇမၼ်း ၸုမ်းၽႂ်ၸုမ်းမၼ်း ပေႃးၼႆတႄႉ ႁႅင်းမိူင်း လုၵ်ႈဢွၼ်ႇပဵၼ်ႁႅင်းမိူင်း ၵူၼ်းၼုမ်ႇပဵၼ်ႁႅင်းမိူင်း ဢၼ်မၼ်းတေဢမ်ႇပဵၼ်ႁႅင်းမိူင်းယဝ်ႉ။ ၵွပ်ႈၼႆလႄႈ ၶႂ်ႈတိုၵ်းသူၼ်းၵူၼ်းၼုမ်ႇတႆးႁဝ်းၶႃႈ ဝၼ်းမိူဝ်ႈၼႆႉ ၶႂ်ႈႁႂ်ႈၽွမ်ႉႁူမ်ႈၵၼ် ဢွၼ်ၵၼ်လဵပ်ႈႁဵၼ်းၵၢၼ်ပၢႆးမိူင်း ဢွၼ်ၵၼ်လဵပ်ႈႁဵၼ်းလွင်ႈတူင်ႇဝူင်းၵူၼ်း ဢၼ်ပဵၼ်ယူႇဝၼ်းမိူဝ်ႈၼႆႉ ဢွၼ်ၵၼ်လဵပ်ႈႁဵၼ်းလွင်ႈၵမ်ႇၽႃႇ။ ႁဝ်းၶႂ်ႈၵိၼ် မၢၵ်ႇမူင်ႈမၢၵ်ႇလၢင်း ႁဝ်းၶႃႈလူဝ်ႇၽုၵ်ႇလူဝ်ႇသွမ်ႈ။ ပေႃးႁဝ်းၶႃႈဢမ်ႇၽုၵ်ႇဢမ်ႇသွမ်ႈ ႁဝ်းၶႂ်ႈၵိၼ်မၢၵ်ႇမူင်ႈမၢၵ်ႇလၢင်း ပေႃးၼၼ်လႄႈ ႁဝ်းၶႃႈလူဝ်ႇသိုဝ်ႉၵိၼ်ၼႂ်းၵၢတ်ႇ မိူဝ်ႈလႂ်မိူဝ်ႈၼၼ်ႉဝႆႉ။ ႁဝ်းၶႃႈတေဢမ်ႇမီးတူၼ်ႈၸေးၸိမ်ႇ။ ၵွပ်ႈၼႆ ၵၢၼ်ဢီႈသင်ၵေႃႈယဝ်ႉ တေလႆႈလူင်းဢလၢင်း တေလႆႈၶၢမ်ႇယၢပ်ႇၵွၼ်ႇ မၼ်းၸင်ႇၵွႆႈလႆႈၵိၼ်။ ၵၢၼ်ပၢႆးမိူင်းႁဝ်းၶႃႈ ဝၼ်းၼႆႉ တွၼ်ႈၼၼ်ႉၼႃႇ ၵူၼ်းပေႃးဢဝ်ၵူၼ်းၼုမ်ႇႁဝ်းၶဝ် ႁဵတ်းဝႆႉဝၼ်းမိူဝ်ႈၼႆႉ ပေႃးၼႆ ဝၼ်းတၢင်းၼႃႈမႃးၼၼ်ႉ ၵူၼ်းၼုမ်ႇႁဝ်းၶဝ်ၵေႃႈ ဢမ်ႇလႆႈၸၢင်ႈ တေလႆႈသုမ်းၸွမ်းၵၼ်ၼႃႇၶႃႈ။ ဢၼ်ၼၼ်ႉၵေႃႈ ၵူၼ်းၼုမ်ႇႁဝ်း ဢယေးယႂ်ႇ။ ၵွပ်ႈၼႆလႄႈ ၵွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်း ပၼ်ႁႅင်းၵူၼ်းၼုမ်ႇလႄႈ ႁဝ်းၸင်ႇမႃးသွၼ်ပၼ် ငဝ်ႈၶၢင်ပိုၼ်ႉၵၢၼ်ပၢႆးမိူင်း တီႈလွႆတႆးလႅင်း။ ဢၼ်ႁဝ်းၶႃႈသွၼ်ပၼ် ငဝ်ႈၶၢင်ပိုၼ်ႉၵၢၼ်ပၢႆးမိူင်း ၵူၼ်းၼုမ်ႇတႆးၼႆႉ ဢမ်ႇၸႂ်ႈဝႃႈ ႁဝ်းၶႃႈႁဵတ်းႁႂ်ႈၸုမ်းၵူၼ်းၼုမ်ႇတႆး ၵႂႃႇသၢၼ်ၶတ်း ၸုမ်းၼိုင်ႈလႄႈၸုမ်းၼိုင်ႈ ဢမ်ႇၸႂ်ႈ။ ၶႂ်ႈၵႂႃႇၵပ်းသၢၼ်ႁူမ်ႈၵၼ် ၸိူဝ်းဢၼ်ပႆႇႁူႉ ၶႂ်ႈၶဝ်ႁူႉ၊ ၸိူဝ်းဢၼ်ပႆႇမေႃ ၶႂ်ႈၶဝ်မိူဝ်းလၢတ်ႈၼႄႁႂ်ႈမေႃ၊ ၸိူဝ်းဢမ်ႇပႆႇႁၼ်လွင်ႈၵၢၼ်ၽွမ်ႉႁူမ်ႈ ၶႂ်ႈမႃးၽွမ်ႉႁူမ်ႈၵၼ်။ ဢၼ်ၼၼ်ႉ ႁဝ်းၶႃႈပၼ်ႁႅင်းၸိူင်ႉၼႆ။ ႁဝ်းၶႃႈဢမ်ႇပၼ်ႁႅင်းႁႂ်ႈၵူၼ်းၼုမ်ႇတႆးႁဝ်းၶႃႈ ၵႂႃႇၶေႉၶဵင်ႇၵၼ် မီးမႃႇၼတေႃႇၵၼ်။ ႁဝ်းၼႆႉပဵၼ်ၵူၼ်းၼုမ်ႇလွႆတႆးလႅင်းဢေႃႈ၊ ႁဝ်းၼႆႉပဵၼ်ၵူၼ်းၼုမ်ႇဝၢၼ်ႈႁႆးဢေႃႈ၊ ႁဝ်းၼႆႉပဵၼ်ၵေႃလိၵ်ႈလၢႆးဢေႃႈ၊ ႁဝ်းၼႆႉပဵၼ်ၸဝ်ႈႁႆႈၸဝ်ႈၼႃးဢေႃႈ၊ ႁဝ်းၼႆႉပဵၼ်ပႃႇတီႇဢေႃႈၼႆ ဢမ်ႇၶႂ်ႈႁႂ်ႈပဵၼ်ၸိူင်ႉၼႆ။ ပေႃးပဵၼ်ၸိူင်ႉၼႆၵေႃႈ ၵႂႃႇထုၵ်ႇလွၵ်းပိူၼ်ႈၵူၺ်းထႅင်ႈၶႃႈယဝ်ႉ။ ၵွပ်ႈၼႆလႄႈ ၵၢၼ်ၽွမ်ႉႁူမ်ႈၼႆႉ ဢမ်ႇၸႂ်ႈဝႃႈတပ်ႉသိုၵ်းၵူၺ်း၊ ဢမ်ႇၸႂ်ႈဝႃႈပႃႇတီႇၵူၺ်း၊ ၵူၼ်းၼုမ်ႇတႆးႁဝ်းၼၼ်ႉၵေႃႈ ဢယေးယႂ်ႇၶႃႈဢေႃႈ ၼႆၼၼ်ႉၵေႃႈ ၶႂ်ႈတိုၵ်းသူၼ်းပၼ်ၵူၼ်းၼုမ်ႇတႆးႁဝ်းဢိတ်းၼိုင်ႈ။ လွင်ႈၵုမ်ႇပၼီႇ ဢၼ်ၶုတ်းႁႄႈႁဵတ်းမႆႉ ၼႂ်းမိူင်းတႆးႁဝ်းၶႃႈၼႆႉၵေႃႈ လမ်ႇလွင်ႈတႄႉတႄႉၶႃႈၼႆႉ။ သၽႃႇဝမိူင်းတႆးႁဝ်းၶႃႈၼႆႉ ၵူၼ်းမိူင်းတႆးႁဝ်းၶႃႈ ၵူႈၵေႃႉၵေႃႈ လူဝ်ႇဢွၼ်ၵၼ်ၵႅတ်ႇၶႄ၊ လူဝ်ႇဢွၼ်ၵၼ်ထိင်းသိမ်း။ ဢၼ်ၵူၼ်းမိူင်းတႆးႁဝ်းၶႃႈ ႁၼ်ဝႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ ႁူမ်ႈၸွမ်းၵုမ်ႇပၼီႇ ဢၼ်ၼိုင်ႈဢဝ်ဢၼ်ၼိုင်ႈ၊ ႁူမ်ႈၸွမ်းဢလၢင်း ဢၼ်ၼိုင်ႈဢဝ်ဢၼ်ၼိုင်ႈ၊ ၵုမ်ႇပၼီႇဢၼ်ၼိုင်ႈၼိုင်ႈ ႁဵတ်းၵၢၼ်ၼၼ်ႉၼႃႇ။ ဢၼ်ၼၼ်ႉ ဢမ်ႇၸႂ်ႈသေဢိတ်းၶႃႈ။ ၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈၵေႃႈ မီးၶႃႈ ၵုမ်ႇပၼီႇ။ ပေႃးႁဝ်းၶႃႈႁဵတ်း ႁဝ်းၶႃႈတေႁဵတ်းတင်းၵူၺ်းႁဝ်းၶႃႈ၊ ႁဝ်းၶႃႈဢမ်ႇၵႂႃႇႁူမ်ႈပိူၼ်ႈၼႆႉ။ ၵွပ်ႈပိူဝ်ႈႁဝ်းၶႃႈမီးၼႆ ႁဝ်းၶႃႈဢမ်ႇႁဵတ်းၼႆ ၵွပ်ႈပိူဝ်ႈသင်ဢႃႈ၊ ၵွပ်ႈငဝ်းလၢႆးၵၢၼ်မိူင်းၶႃႈ။ ဢၼ်ၼၼ်ႉၵေႃႈ ၶႂ်ႈႁႂ်ႈၵူၼ်းမိူင်းၸႂ်ႁဝ်း ပွင်ႇၸႂ်ဝႆႉဝႃႈ လွင်ႈၵုမ်ႇပၼီႇၼႆႉ လွင်ႈၶုတ်းႁႄႈၶုတ်းၶမ်း လွင်ႈတႅပ်းမႆႉတႅပ်းတွၵ်ႇၸိူဝ်းၼႆႉ ႁဝ်းၶႃႈၵေႃႈမီးပိူင်။ ပေႃးဝႃႈၵႂႃႇတုမ်ႉတိူဝ်ႉသူၼ်ႁႆႈၼႃးၵူၼ်းမိူင်း၊ ၵႂႃႇတုမ်ႉတိူဝ်ႉသဵၼ်ႈတၢင်းသၢႆတၢင်းၵူၼ်းတပ်ႉသိုၵ်းႁဝ်းၵႂႃႇမႃး ပေႃးၼႆ ႁဝ်းၶႃႈၵေႃႈဢမ်ႇပၼ်ႁဵတ်း။ ႁႂ်ႈႁၢမ်ႈၼႆ ႁဝ်းၶႃႈၵေႃႈဢမ်ႇပႆႇၸၢင်ႈႁၢမ်ႈ၊ ၵွပ်ႈပိူဝ်ႈႁဝ်းၶႃႈဢမ်ႇပႆႇမီးဢႃႇၼႃႇႁၢမ်ႈမၼ်း ပုတ်းၶၢတ်ႇၼႂ်းမိူင်းတႆး။ ႁဝ်းၶႃႈႁၢမ်ႈလႆႈၼိုင်ႈပွၵ်ႈၼိုင်ႈတွၼ်ႈဢိတ်းၼိုင်ႈၵူၺ်း။ ၵွပ်ႈပိူဝ်ႈဝႃႈ မၢၼ်ႈပဵၼ်ၽူႈဢုပ်ႉပိူင်ႇ၊ ဢမ်ႇၸႂ်ႈၶွင်ႇသီႇဢဝ်ၶိုၼ်းၸိုင်ႈတႆးပဵၼ်ၽူႈဢုပ်ႉပိူင်ႇ။ ဢၼ်ၼႆႉၵေႃႈ ၶႂ်ႈႁႂ်ႈၵူၼ်းမိူင်းတႆးႁဝ်းၶႃႈ ပွင်ႇၸႅင်ႈလႅင်းဢိတ်းၼိုင်ႈ။ မိူဝ်ႈလဵဝ်ၼႆႉ ၵဵဝ်ႇၵပ်းလွင်ႈၵၢၼ်မိူင်း လူင်ပွင်ၸိုင်ႈသိုၵ်းမၢၼ်ႈသမ်ႉ ၶႂ်ႈႁႂ်ႈပဵၼ်လူင်းလၢႆးမိုဝ်းပတ်းပိုၼ်ႉ NCA ဢၼ်ဝႃႈၼၼ်ႉ ၵိူတ်ႇၶိုၼ်ႈ။ ၵူၺ်းမၼ်းတေၵိူတ်ႇၶိုၼ်ႈလႆႈၸိူင်ႉႁိုဝ်ၶႃႈလႃႇ။ ၽၢႆႇလူင်ပွင်ၸိုင်ႈၶဝ် ၽၢႆႇတပ်ႉသိုၵ်းၶဝ်သမ်ႉ လၢတ်ႈဢၼ်ၶဝ်ၶႂ်ႈလႆႈဝႆႉ ႁဵတ်းဢၼ်ၶဝ်ၶႂ်ႈလႆႈဝႆႉ ဢၼ်ၶဝ်ၶႂ်ႈႁဵတ်းဝႆႉ။ ၶဝ်သမ်ႉတူၺ်းတေႃႇထိုင်ၸၢဝ်းၶိူဝ်းဢၼ်ၶႂ်ႈလႆႈ။ ၵၢၼ်ဢုပ်ႇဢူဝ်းတႃႇတေတူၵ်းလူင်းၵၼ်ဢၼ်ဝႃႈၼႆႉ လူဝ်ႇတူၺ်းၽၢႆႇဢၼ်လူဝ်ႇလႆႈၽွင်ႈ၊ ၽၢႆႇဢၼ်လူဝ်ႇလႆႈၵေႃႈ လူဝ်ႇတူၺ်းၽၢႆႇဢၼ်လူဝ်ႇပၼ်မၼ်းၽွင်ႈ။ ၽၢႆႇဢၼ်လူဝ်ႇလႆႈၵေႃႈ ဢမ်ႇလႆႈသင်သေဢိတ်း၊ ၽၢႆႇဢၼ်လူဝ်ႇပၼ်ၵေႃႈ သမ်ႉဢမ်ႇၶႂ်ႈပၼ်သေဢိတ်း ပေႃးၼႆ မၼ်းဢမ်ႇတူၵ်းလူင်းၵၼ်လႆႈၶႃႈလူး။ ၵႃႈၼႆႉၵေႃႈ ပီႈၼွင်ႉၵူၼ်းမိူင်းႁဝ်းၶႃႈ လူဝ်ႇတူၺ်း။ ပိူင်လူင်မၼ်းတႄႉ မၼ်းယူႇတီႈလႂ်ၼႆ မၼ်းယူႇတီႈတပ်ႉသိုၵ်း တပ်ႉမတေႃႇလႄႈ လူင်ပွင်ၸိုင်ႈၼၼ်ႉၶႃႈယဝ်ႉ။ လူင်ပွင်ၸိုင်ႈသမ်ႉ ၶႂ်ႈဝႃႈ ၵိူတ်ႇမိူဝ်ႈၼႃႈ NCA ၼႆႉ ၵိူတ်ႇမိူဝ်ႈၼႃႈၵၢၼ်လိူၵ်ႈတင်ႈ ဝႆးဝႆးၼႆ။ ဢၼ်ၼႆႉ မၼ်းႁၼ်တႅတ်ႇလႅင်းဝႆႉဝႃႈ မၼ်းၶႂ်ႈဢဝ်ၽွၼ်းပရယူတ်ႇၵၢၼ်လိူၵ်ႈတင်ႈၼႆႉ ဢဝ်ႁႃသဵင်ဝႆႉၶႃႈ။ မၼ်းဢမ်ႇၸႂ်ႈၶႂ်ႈၵႄႈၶႆပျႃႉသၼႃႇၸိူဝ်ႉၸၢတ်ႈၶႃႈလူး။ ပေႃးၶႂ်ႈၵႄႈၶႆပျႃႉသၼႃႇၸိူဝ်ႉၸၢတ်ႈ ပေႃးၼႆတႄႉ ၵိူတ်ႇမိူဝ်ႈလႂ်ၵေႃႈလႆႈ လူဝ်ႇႁႂ်ႈမၼ်းၵိူတ်ႇ၊ ၵိူတ်ႇၼႃႈလိူၵ်ႈတင်ႈၵေႃႈလီ၊ ၵိူတ်ႇဝၢႆးလင်လိူၵ်ႈတင်ႈၵေႃႈလီ။ ၵွပ်ႈပိူဝ်ႈသင် ႁဝ်းလူဝ်ႇၵႄႈပၼ်ႁႃၸိူဝ်ႉၸၢတ်ႈၶႃႈ ဝၼ်းမိူဝ်ႈၼႆႉ။ ၸိူဝ်ႉၸၢတ်ႈႁဝ်း ဢၼ်ႁဝ်းၶႃႈ ႁၼ်ပိူင်ႈႁၼ်ၽိတ်းၵၼ်ၼႆႉ တိုၵ်းၵၼ်ၶႃႈၵၼ်ၽၼ်းၵၼ် ဢၼ်ပူၼ်ႉမႃးၸိူဝ်းၼႆႉၼႆႉ ႁဝ်းၶႃႈလူဝ်ႇမႄးလီၵၼ်ၶိုၼ်းၶႃႈ ဝၼ်းမိူဝ်ႈၼႆႉ။ ၵွပ်ႈၼႆလႄႈ NCA တေၵိူတ်ႇၶိုၼ်ႈၼၼ်ႉ မၼ်းယူႇတီႈလူင်ပွင်ၸိုင်ႈ လႄႈ မၼ်းယူႇတီႈတပ်ႉသိုၵ်းတပ်ႉမတေႃႇ။ ယဝ်ႉၵေႃႈ ၸၢဝ်းၶိူဝ်းႁဝ်း ပႃးၶႃႈ ပႃးၶႃႈ။ ၵွပ်ႈပိူဝ်ႈႁႃႉ ၸၢဝ်းၶိူဝ်းႁဝ်းသမ်ႉ ဢၼ်ႁဝ်းၶႂ်ႈလႆႈၼၼ်ႉ မၢင်မဵဝ်းမၢင်လႂ် ပိူၼ်ႈပၼ်လႆႈ ႁဝ်းသမ်ႉၵႂႃႇယွၼ်း၊ ႁဝ်းသမ်ႉမေႃဢဝ်ၵႂႃႇပဵၼ်ၶၵ်ႉပဵၼ်တွၼ်ႈ ဢၼ်ၼႆႉၵေႃႈပႃးၶႃႈ။ ယဝ်ႉထႅင်ႈလွင်ႈၼိုင်ႈၼၼ်ႉ ၸၢဝ်းၶိူဝ်းႁဝ်းဢၼ်ၼႆႉၶႃႈ လွင်ႈလၢတ်ႈၸႃႁဝ်းၶႃႈ မႃးၽွမ်ႉၵၼ်၊ ႁဝ်းၶႃႈမီးထိမ်းတႃႇလၢတ်ႈၸႃၽွမ်ႉၵၼ်။ ဢၼ်ၼၼ်ႉၵေႃႈပႃးၶႃႈ။ ၵွပ်ႈၼႆလႄႈ NCA ၼၼ်ႉ တႃႇတေၵိူတ်ႇၶိုၼ်ႈၼႆႉ မၼ်းတေယၢပ်ႇယူႇၼႆႉ ဢၼ်ၼႆႉပဵၼ်တၢင်းႁၼ်ၶွင်ၶႃႈႁဝ်း လၢတ်ႈၼႄပီႈၼွင်ႉၵူၼ်းမိူင်းႁဝ်း။ ဝၼ်းမိူဝ်ႈၼႆႉႁမ်ႉ CSU ႁဝ်းၶႃႈၼႆႉ ႁဝ်းၶႃႈတေဝႆႉ လွင်ႈၽွမ်ႉႁူမ်ႈ သဵၼ်ႈတၢင်းလွင်ႈၽွမ်ႉႁူမ်ႈ ၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆးၼႆႉၼႆႉ သွင်ပႃႇတီႇ သွင်တပ်ႉသိုၵ်း ႁဝ်းၶႃႈႁဵတ်းဝႆႉၶႃႈယဝ်ႉ။ CBO ၸုမ်းၵူၼ်းၼုမ်ႇတႆးၼႆႉၵေႃႈ ပႃးဝႆႉၶႃႈယဝ်ႉ။ မုၵ်ႉၸုမ်းၸၢဝ်းၶိူဝ်းတႆးၼႆႉၵေႃႈ ပႃးဝႆႉၶႃႈယဝ်ႉ။ ၽူႈမီးပိင်ႇၺႃႇ တၢင်းႁူႉတၢင်းႁၼ်ၼႆႉၵေႃႈ ပႃးဝႆႉၶႃႈယဝ်ႉ။ ဢၼ်ၼႆႉပွင်ႇဝႃႈ ႁဝ်းၶႃႈၽုၵ်ႇမွၵ်ႇမၢၵ်ႇဝႆႉၶႃႈ ဝၼ်းမိူဝ်ႈၼႆႉ။ ဢၼ်ႁဝ်းၶႃႈၽုၵ်ႇဝႆႉမွၵ်ႇမၢၵ်ႇလူင် ဢၼ်ၼၼ်ႉၼႆႉ လွင်ႈၽွမ်ႉႁူမ်ႈၼၼ်ႉ ႁဝ်းၶႃႈလူဝ်ႇဢွၼ်ၵၼ်လုမ်းလႃးမၼ်းၶႃႈ ဝၼ်းမိူဝ်ႈၼႆႉ။ ပေႃးႁဝ်းၶႃႈဢမ်ႇဢွၼ်ၵၼ်လုမ်းလႃးၼႆ ပေႃးၽုၵ်ႇဝႆႉပဵၼ်လွၵ်းပဵၼ်လၢႆ ပေႃးၼႆၵေႃႈ မၼ်းၵေႃႈတေႁႅင်ႈႁေ တေႁဵဝ်ႇႁေ တေတၢႆႁေ မႅင်းၵိၼ်ႁေၼႆၵေႃႈ ႁဝ်းၶႃႈဢမ်ႇလႆႈၸၢမ်ႇမၼ်းၶႃႈ။ ၵွပ်ႈၼႆလႄႈ ၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆးၼႆႉ ၶႂ်ႈႁႂ်ႈၵူၼ်းမိူင်းတႆးႁဝ်းၶႃႈ ပွင်ႇၸႂ်ႁေလႄႈ ပၼ်ႁႅင်းၶႃႈ။ ဢၼ်သင်ႇၶႃႇၸဝ်ႈႁဝ်းၶဝ် ၵူၼ်းမိူင်းၶဝ် တႅမ်ႈလိၵ်ႈမႃးဝႃႈ လူဝ်ႇလႆႈၽွမ်ႉၵၼ်ဢေႃႈ၊ ပႃႇတီႇလူဝ်ႇၽွမ်ႉၵၼ်ဢေႃႈ၊ တပ်ႉသိုၵ်းလူဝ်ႇၽွမ်ႉၵၼ်ဢေႃႈ။ တီႈၼႆႈၼၼ်ႉၶႃႈယဝ်ႉ ၶႃႈႁဝ်းဢွၼ်ႁူဝ်ႁေလႄႈ ပူၵ်းတင်ႈၶိုၼ်ႈမႃး ၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး မၼ်းၵိူတ်ႇဢဝ်ၶႃႈ ဝၼ်းမိူဝ်ႈၼႆႉ။ ၵူၺ်းၵႃႈ ပေႃးဝႃႈဢွၼ်ၵၼ်ပၼ်ႁႅင်းၼႆလႄႈ မၼ်းၵေႃႈတေႁႅင်းၶိုၼ်ႈၵူၺ်း။ တီႈၼႆႈၼႆႉ ဢယေးယႂ်ႇၶႃႈ ပီႈၼွင်ႉၵူၼ်းမိူင်းႁဝ်းၶႃႈ။ ၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆးၼႆႉ ယိူင်းဢၢၼ်းၵၢၼ်ၽွမ်ႉႁူမ်ႈ ယိူင်းဢၢၼ်းပုၼ်ႈတႃႇၵႄႈၶႄပဵၼ်လိၼ်ၸိုင်ႈတႆး ယိူင်းဢၢၼ်းႁႂ်ႈမီးလူင်ပွင်ၸိုင်ႈတႆး ဢၼ်ၼႆႉပဵၼ်ၶေႃႈယိူင်းဢၢၼ်းလူင် ၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆးၶႃႈယဝ်ႉ။ ဢၼ်ၼႆႉၶႂ်ႈယွၼ်းတိုၵ်းသူၼ်းပၼ်ပီႈၼွင်ႉၵူၼ်းမိူင်းႁဝ်းၶႃႈဝႃႈ ဢမ်ႇဝႃႈသင်ႇၶႃႇရႁၢၼ်း ဢမ်ႇဝႃႈၵူၼ်းမိူင်းတႆး ဢမ်ႇဝႃႈၵူႈမူႇၵူႈၸုမ်း ဢမ်ႇဝႃႈပႃႇတီႇ ၶႂ်ႈႁႂ်ႈဢွၼ်ၵၼ်သႂ်ႇၽုၼ်ႇႁူတ်းၼမ်ႉ ႁႂ်ႈၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆးၼႆႉ မုၼ်းယႂ်ႇၶိုၼ်ႈ မီးဢဵၼ်ႁႅင်းသေၵမ်းၼႆ ၶႃႈႁဝ်းၶႂ်ႈယွၼ်း ပွင်ႇလၢတ်ႈၶေႃႈၵႂၢမ်းပၼ်ပီႈၼွင်ႉၵူၼ်းမိူင်းႁဝ်း တွၼ်ႈၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆးၸိူင်ႉၼႆ။ သမ်ႉထႅင်ႈလွင်ႈၼႆႉ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ဢွၼ်ၵၼ်တူၵ်းၸႂ်လွင်ႈၵဵပ်းသိုၵ်း။ သိုၵ်းဢၼ်ဝႃႈၼႆႉ မၼ်းႁဵတ်းတႃႇသင်ၶႃႈလႃႇ။ မၼ်းႁဵတ်းတႃႇပုၼ်ႈတႃႇၵႅတ်ႇၶႄၽႅၼ်ႇလိၼ်ၸိုင်ႈတႆးၶႃႈဢေႃႈ။ မၼ်းႁဵတ်းပုၼ်ႈတႃႇၵႅတ်ႇၶႄၸိူဝ်ႉၶိူဝ်းႁဝ်းၶႃႈဢေႃႈ။ ႁဝ်းၶႃႈဢမ်ႇလီၵူဝ် သူၸဝ်ႈယႃႇပေၵူဝ်။ ၵဝ်ၶႃႈၼႆႉ မႃးႁဵတ်းသိုၵ်း မိူဝ်ႈဢသၢၵ်ႈ 18 တေႃႇထိုင်ဝၼ်းမိူဝ်ႈၼႆႉ ၵဝ်ၶႃႈဢမ်ႇလႆႈလိုဝ်ႈလႆႈသဝ်းသေပွၵ်ႈ။ ပိူၼ်ႈၶျႃႉၵဝ်ၶႃႈ ဢမ်ႇၶျႃႉၼႆ ၵွပ်ႈဝႃႈၵၢၼ်ၸိူဝ်ႉၸၢတ်ႈၶႃႈ။ ပေႃးဢဝ်ၵၢၼ်ပၢႆးမၢၵ်ႈမီးသုၼ်ႇတူဝ်ၵဝ်ၶႃႈ ပေႃးၼႆၸိုင် ၵဝ်ၶႃႈပေႉတူဝ်ယဝ်ႉၶႃႈ။ ၵဝ်ၶႃႈဢွၼ်ႁူဝ်ဝၼ်းမိူဝ်ႈၼႆႉၼႆႉ ၵဝ်ၶႃႈဢမ်ႇလႆႈၵႂႃႇၵဵပ်းငိုၼ်းၵူၼ်းမိူင်း။ ဢၼ်ၵဵပ်းၶွၼ်ႇၵဵပ်းသင်ၸိူဝ်းၼႆႉ ႁဝ်းမႃးၵဵပ်းၼႂ်းတပ်ႉသိုၵ်းၵူၺ်း ၵေႃႈဢမ်ႇပေႃးၶႂ်ႈ။ ပေႃးၶႂ်ႈႁူႉၼႆ မႃးယူႇၼႂ်းၼႆႉ မၼ်းတေလႆႈတူၺ်းၶႃႈလႄႈ တေလႆႈႁူႉပၼ်ႁႃလီ။ ပေႃးမႃးတူၺ်းၸိူင်ႉမိူင်းထႆး မိူင်းထႆးၼႆႉ ဢႃႇယု 20 ပိူၼ်ႈႁဵတ်းသိုၵ်း 2 ပီၶိုင်ႈၶႃႈ။ 2 ပီၶိုင်ႈယဝ်ႉ ပိူၼ်ႈမီးဝႂ်ၽၢၼ်ႇသိုၵ်း ၸွင်ႇၸၢင်ႈႁဵတ်း ၵၢၼ်ဝၢၼ်ႈၵၢၼ်မိူင်း ၵၢၼ်ပၢႆးမၢၵ်ႈမီး ယႂ်ႇလူင်လႆႈၶႃႈ။ ပေႃးဢမ်ႇမီးဝႂ်ၽၢၼ်ႇသိုၵ်းၼႆၼႆႉ တႃႇတေပဵၼ်တႅၼ်းၽွင်း สส ၼၼ်ႉ ဢမ်ႇပဵၼ်လႆႈၶႃႈ။ တႃႇတေပဵၼ်ၵမ်ႇၼၼ်း ၽူႈယႂ်ႇဝၢၼ်ႈၼၼ်ႉၵေႃႈ ဢမ်ႇပဵၼ်လႆႈၶႃႈ။ တႃႇတေၵႃႉၶၢႆယႂ်ႇၶၢႆလူင် ၵုမ်ႇၼီႇယႂ်ႇလူင်ၵေႃႈ ဢမ်ႇပဵၼ်လႆႈၶႃႈ။ ဢၼ်ၼႆႉ ၵူတ်ႇမၢႆဝၢၼ်ႈမိူင်းပိူၼ်ႈ ပိူၼ်ႈမီးဝႆႉၶႃႈ။ ၶႃႈယုမ်ႇယမ်ဝႃႈ ၵူႈမိူင်းမိူင်းၵေႃႈ တေမီးၸိူင်ႉၼၼ်ၼႃႇ။ ပေႃးၼႆ ၸိူဝ်ႉၸၢတ်ႈတႆးႁဝ်းၶႃႈ ဝၼ်းမိူဝ်ႈၼႆႉ ႁဝ်းၶႂ်ႈမုင်ႈမွင်း ႁႂ်ႈမၼ်းလီမိူဝ်ႈၼႆႉ တေႁႂ်ႈၽႂ်ႁဵတ်းပၼ်ၶႃႈလႃႇ။ ပိူဝ်ႈၸိူဝ်ႉၸၢတ်ႈႁဝ်း ဢမ်ႇမႃးႁဵတ်းႁင်းၵူၺ်း။ ၵေႃႉလဵဝ်ဢဝ်ဝၢၼ်ႈဢဝ်မိူင်းၼႆႉ မီးတီႈလႂ်ၶႃႈလႃႇ။ ဢမ်ႇမီးၶႃႈ ၼႂ်းပိုၼ်းၼႆႉ။ လူဝ်ႇလႆႈမီးမုၵ်ႉၸုမ်း လူဝ်ႇလႆႈမီးသုၼ်ၵၢင် ၽွမ်ႉႁူမ်ႈၶႃႈ။ ၵွပ်ႈၼႆလႄႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈၼႆႉ ၶႂ်ႈႁဵတ်းပၼ်သုၼ်ၵၢင်ၽွမ်ႉႁူမ်ႈ၊ ၶႂ်ႈႁဵတ်းပၼ်သုၼ်ၵၢင် ႁႂ်ႈမီးဢဵၼ်ႁႅင်း၊ ၶႂ်ႈမႃးၸူးၵၼ် ဢဵၼ်ႁႅင်းလူင်ႁႃႈပိူင်၊ ႁႅင်းတူဝ် ႁႅင်းၸႂ် ႁႅင်းပိင်ႇၺႃႇ ႁႅင်းဢုၵ်ႉၸႃႇ ငိုၼ်းၶမ်း ၶဝ်လူဝ်ႇမႃးၸူးၵၼ်ၶႃႈ။ ၵွပ်ႈၼႆလႄႈ ဢၼ်ႁဝ်းၶႃႈၵဵပ်းသိုၵ်းၼႆႉ သူၸဝ်ႈယႃႇပေၵူဝ်၊ ဢဝ်လုၵ်ႈသူၸဝ်ႈပၢႆႈ ပၢႆႈၵႂႃႇမိူင်းၼိုင်ႈမိူင်းၼိုင်ႈၼႆႉ ယႃႇပေၵူဝ်။ ၵူၺ်းၵႃႈ ၵဝ်ၶႃႈလီဢၢၼ်းၼႃႇ။ ပေႃးလွင်ႈၵဵပ်းသိုၵ်းၼႆၼႆႉ ဢမ်ႇႁၼ်ၽႂ်ဢွၵ်ႇၶၢဝ်ႇ။ မၢၼ်ႈၵဵပ်းသိုၵ်းၼႆႉ ဢမ်ႇႁၼ်ဢွၵ်ႇၶၢဝ်ႇ၊ ဝႃႉၵဵပ်းသိုၵ်းၼႆႉ ဢမ်ႇႁၼ်ဢွၵ်ႇၶၢဝ်ႇ။ ပေႃးဝႃႈ ၶွင်ႇသီႇၸိုင်ႈတႆးၵဵပ်းသိုၵ်းၼႆၼႆႉ ဢွၼ်ၵၼ်ဢွၵ်ႇၶၢဝ်ႇ ဢွၼ်ၵၼ်သၢၼ်ၶတ်း ၼႆႉၵေႃႈ ၶႃႈဢမ်ႇပေႃးပွင်ႇၸႂ်။ ဝႃႈလႃႈၵေႃႈ ၵူၼ်းမိူင်းတႆးႁဝ်းၶႃႈၼႆႉ ဢမ်ႇၶႂ်ႈႁႂ်ႈ တပ်ႉသိုၵ်းတႆးမီးၶႃႈႁိုဝ်။ ပေႃးဝႃႈ ဢမ်ႇၶႂ်ႈႁႂ်ႈတပ်ႉသိုၵ်းတႆးႁဝ်းၶႃႈမီးၼႆၼႆႉ မၼ်းယႃႇပေသင်ၶႃႈ။ MTA ၼႆႉ လူႉလႅဝ်ၵႂႃႇၼႆႉ 2 လိူၼ်ၵူၺ်း ၵူၼ်း 20,000 ယဝ်ႉၵႂႃႇ။ ၵူၺ်းၵႃႈ တႃႇတေမီးတပ်ႉသိုၵ်းၶိုၼ်းၼႆႉ ၵေႃႇတင်ႈၶိုၼ်ႈမႃး ၵဝ်ၶႃႈ ဢမ်ႇၶႂ်ႈႁႂ်ႈဝၢင်းၶိူင်ႈ ဢမ်ႇၶႂ်ႈႁႂ်ႈလႄႈ ဢမ်ႇဝၢင်းၶိူင်ႈႁႂ်ႈလႄႈ ၵေႃႇတင်ႈၶိုၼ်ႈမႃးၼႆႉ 18 ပီဢႃႈ။ ၼႂ်း 18 ပီၼႆႉ လႆႈထုၵ်ႇဢလၢင်းႁႂ်ႈလႄႈ ၵေႃႇသၢင်ႈယၢပ်ႇယဵၼ်းၵႃႈႁိုဝ် ၵူၼ်းမိူင်းတႆးႁဝ်းၶႃႈ လႆႈၸွႆႈထႅမ် မီးၼမ်ၵႃႈႁိုဝ်။ ၵေႃႈယင်းပႆႇပဵၼ်ဢဵၼ်ႁႅင်း MTA လႆႈ။ ဢၼ်ၼႆႉ သူၸဝ်ႈၵေႃႈ ၵူၼ်းမိူင်းတႆးႁဝ်းၵေႃႈ ၶႂ်ႈပွင်ႇၸႂ်ဢိတ်းၼိုင်ႈ။ ၵွပ်ႈၼႆၼၼ်ႉလႄႈ ၵၢၼ်ၵဵပ်းသိုၵ်းၼႆႉၵေႃႈ ဢမ်ႇၸႂ်ႈဝႃႈ ႁဝ်းၶႃႈဢဝ်တႆးၵူၺ်း။ ၵူၼ်းမိူင်းတႆး ဢၼ်ယူႇၼႂ်းၽႅၼ်ႇလိၼ်ၸိုင်ႈတႆးၼႆႉ ဢမ်ႇဝႃႈ ပလွင် ဝႃႉ ဢီႇၵေႃႇ မူႇသိူဝ်း မၼ်းပဵၼ်ၵူၼ်းမိူင်းတႆး ၵူၼ်းၽႅၼ်ႇလိၼ်ၸိုင်ႈတႆးမိူၼ်ၵၼ်။ ႁဝ်းၶႃႈဢဝ်ၵူႈၵေႃႉ။ ၼႂ်းတပ်ႉသိုၵ်းႁဝ်းၶႃႈၼႆႉၵေႃႈ မီးၸၢဝ်းၶိူဝ်းတႆးၵူၺ်း၊ ပလွင်ၵေႃႈမီးၶႃႈ၊ လႃးႁူႇၵေႃႈမီးၶႃႈ၊ ဝႃႉၵေႃႈမီးၶႃႈ၊ လီႇသေႃးၵေႃႈမီးၶႃႈ။ သူၸဝ်ႈမႃးတူၺ်း။ ၵွပ်ႈၼႆၼၼ်ႉလႄႈ ဢၼ်ၼႆႉၵေႃႈ ၶႂ်ႈႁႂ်ႈပွင်ႇၸႂ်ဢိတ်းၼိုင်ႈ လွင်ႈၵဵပ်းသိုၵ်း။ ၵူၼ်းမိူင်းတႆးႁဝ်းၶႃႈသမ်ႉ မေႃးမႃးမိူၼ်ၼင်ႇမိူင်းတႆးပွတ်းႁွင်ႇ ၶၢင်မႃးၵဵပ်းသိုၵ်းၼႂ်းမိူင်းတႆး ၶွင်ႇသီႇဢဝ်ၶိုၼ်းၸိုင်ႈတႆး တေၵႅတ်ႇၶႄပၼ်ၸိူင်ႉႁိုဝ်။ ဢၼ်ၼၼ်ႉၵေႃႈ မီးၵႂၢမ်းထၢမ်။ ဢၼ်ၼၼ်ႉၵေႃႈ ပီႈၼွင်ႉ KIO ၶဝ် KIA ၶဝ်ၵေႃႈ လီပွင်ႇၸႂ်ဢိတ်းၼိုင်ႈ။ ၵွပ်ႈပိူဝ်ႈဝႃႈ ၽႅၼ်ႇလိၼ် ပီႇၼႄႇ ၶၢင်ပီႇၼႄႇၼႆႉ မီးဝႆႉဢဝ်ၶႃႈလူး။ ၶဝ်ၸဝ်ႈၵေႃႈ လူဝ်ႇမိူဝ်းၵဵဝ်ႇၶွင်ႈ ဢမ်ႇလူဝ်ႇမႃးၵဵဝ်ႇၶွင်ႈၼႂ်းမိူင်းတႆး၊ ဢမ်ႇလူဝ်ႇမႃးၵဵပ်းသိုၵ်းၼႂ်းမိူင်းတႆး။ ဢၼ်ၼၼ်ႉၵေႃႈ ပီႈၼွင်ႉၵူၼ်းမိူင်းတႆးႁဝ်းၵေႃႈ ႁူႉတႅတ်ႈလႅင်း။ ပီႈၼွင်ႉၵူၼ်းမိူင်းတႆးႁဝ်းၵေႃႈ လူဝ်ႇဢွၼ်သၢၼ်ၶတ်းၶႃႈ၊ လူဝ်ႇဢွၼ်ၼႄၵၢင်ၸႂ်ၶႃႈ။ ဢၼ်ၶၢၼ်မႃးၵဵပ်း မႃးၵဵဝ်ႇၶွင်ႈၼႂ်းမိူင်းတႆးၸိူဝ်းၼႆႉ ယႃႇမႃးထႅင်ႈ ပႃႇတီႇမႂ်ႇသုင်ၸိုင်ႈတႆး ၶဝ်ၸဝ်ႈပဵၼ်ဢူၺ်းလီၵၼ်ၶႃႈ။ သူၸဝ်ႈၵေႃႈ လူဝ်ႇလၢတ်ႈပႃႇတီႇမႂ်ႇသုင်ၸိုင်ႈတႆးႁေလႄႈ ၸွႆႈလၢတ်ႈပၼ်ၽွင်ႈၶႃႈ။ ယႃႇႁႂ်ႈၶဝ်မႃးၵဵပ်းသိုၵ်းၼႂ်းမိူင်းတႆး၊ သမ်ႉယႃႇႁႂ်ႈၶဝ်မႃးၵဵဝ်ႇၶွင်ႈၸွမ်း ၵၢၼ်ဢုပ်ႉပိူင်ႇၼႂ်းမိူင်းတႆး ဢၼ်ဝႃႈၼၼ်ႉ။ ၶၢင်တင်းတႆးၼႆႉ ႁဝ်းၶႃႈပဵၼ်ပီႈၼွင်ႉၵၼ်။ ဢွၼ်တၢင်းၼႆႉ ႁဝ်းၶႃႈပဵၼ်မိူင်းလဵဝ်ၵၼ်။ မိူင်းၶၢင်ၼႆႉၵေႃႈ မၼ်းၸႅၵ်ႇၵႂႃႇၼႂ်းမိူင်းတႆးၵူၺ်း။ ပေႃးဢမ်ႇမီး 1947 ၵေႃႈ ဢမ်ႇမီးမိူင်းၶၢင်။ ဢၼ်ၼၼ်ႉၵေႃႈ ပီႈၼွင်ႉၶၢင်ၶဝ်ၵေႃႈ ႁူႉလီ။ ၵွပ်ႈၼႆလႄႈ ၶၢင်ပေႉၵိၼ်တႆးၵေႃႈဢမ်ႇလီ၊ တႆးပေႉၵိၼ်ၶၢင်ၵေႃႈဢမ်ႇလီ။ ဢၼ်ၼႆႉ မၼ်းၵေႃႈထုၵ်ႇယၢၼ်ႇသူႇၵူၺ်းၼႆ။ ၼႆႉ ၶႂ်ႈမေႃဢုပ်ႇၵၼ် မေႃၵႄႈလိတ်ႈၵၼ် မေႃဢုပ်ႇဢူဝ်းၵၼ်ၼႆလႄႈ ၵႄႈလိတ်ႈပျႃႉသၼႃႇၵႂႃႇၼႆ ၶႃႈႁဝ်းၶႂ်ႈလၢတ်ႈပၼ်ပီႈၼွင်ႉႁဝ်း ၵူၼ်းမိူင်းႁဝ်းၶႃႈၸိူင်ႉၼႆ။